သႃႇသၼႃႇ ပုတ်ႉထထမ်းၽြႃးပဵၼ်ၸဝ်ႈ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လွင်ႈ 10 ၶမ်ႈ၊ ပီၶရိတ်ႉ ဝၼ်းထီႉ 20 လိူၼ်ၸုၼ်ႇ ပီ 2025။ ၼႂ်းပၢင်သၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း ၵိူင်ႇမိူင်းလင်း မိူင်းၵဵင်းတုင်ၼႆႉ ၼႆႉၵေႃႈပဵၼ်တွၼ်ႈၵၢၼ်ၵၢင်ၼႂ်ၸဝ်ႉ 4 မူင်းတေႃႇထိုင် 6 မူင်း ပဵၼ်ၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ။ ႁဵတ်းႁႂ်ႈဝႃႈ တီႈၼႆႈ ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပဵၼ်ၶၢဝ်းယၢမ်း တီႈႁဝ်းတေလႆႈသပ်းလႅင်း လႆႈၵျၢင်ႉတိုဝ်းၵမ် လႆႈမေႃဝႆႉဝၢင်းၸႂ် ၼႂ်းၵၢၼ်ႁဝ်းတေ ၵျၢင်ႉတိုဝ်းၵမ် ပတိပတ်ႉၽႃႇဝၼႃႇ ၵႂႃႇတၢင်းၼႃႈၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃႈ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း၊ ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးၶဵင်ႈပူၼ်ႉၼႆ မၼ်းၸၢင်ႈႁဵတ်းႁႂ်ႈႁဝ်းၵၼ်ႈသၼ်ႇ၊ ပေႃးယွၼ်ႇယၢၼ်းပူၼ်ႉတီႈၼႆ ႁမ်ႉၸၢင်ႈႁဵတ်းႁႂ်ႈႁဝ်းၶႂ်ႈလပ်းၶႂ်ႈၼွၼ်း။ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ပဵၼ်ပိင်ႇၺႃႇ၊ ဢဝ်ပိင်ႇၺႃႇ ဢွၼ်ႁူဝ်ထူဝ်းၼႃႈၵႂႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ႁိုဝ်ယၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၵျၢင်ႉတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ မိူဝ်ႈတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ ၼႂ်းတီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းသႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈလူႉ။ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႈၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်း လွၵ်ႇလွၵ်ႇလၢႆလၢႆၵူၺ်း ဢမ်ႇၸႂ်ႈ။ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ၊ ၺၢၼ်ႇပိင်ႇၺႃႇ တၢင်းဝူၼ်ႉၸိုဝ်ႈၸႂ်ႈ၊ ႁွင်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ ၵွပ်ႈပိူဝ်ႈ ၶၼ်ႇထႃႇႁႃႈပိူင် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းသမ်ႉထၢင်ႇဝႃႈ ပဵၼ်ၶွင်ႁဝ်းယူႇၼႆ တိၵ်းတိၵ်းၼႆလႄႈ သင်ဝႃႈ ဢဝ်တႃၼိူဝ်ႉတူၺ်းၼႆၸိုင် မၼ်းၵေႃႈၵိူင်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မိူၼ်ၵဝ်ႇ။ သင်ဝႃႈ ဢဝ်တႃၼႂ်းတူၺ်းၼႆၸိုင် တင်ႈတႄႇတိၼ်ထိုင်ႁူဝ် ႁူဝ်ထိုင်တိၼ်ၼၼ်ႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ၶွင်ႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၸီႉသင်ႇၽွင်းငမ်းလႆႈၼႆႉ ယႃႇပေဝႃႈသင်တိူဝ်ႉၼႆ တီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇၵူၺ်းၵေႃႈ ၶဝ်ႈယဝ်ႉယႃႇပေဢွၵ်ႇလႄႈ ဢွၵ်ႇယဝ်ႉယႃႇပေၶဝ်ႈလႄႈၼႆ ၵေႃႈၸၢမ်းသင်ႇမၼ်းတူၺ်း တေႁဵတ်းလႆႈ ဢမ်ႇႁဵတ်းလႆႈ။ တွင်ႉတီႈဢၼ်မၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႈ၊ တွင်ႉတီႈဢၼ်မၼ်းဝႅပ်ႈယူႇၼၼ်ႉၼႆၵေႃႈ ယႃႇပေႁႂ်ႈမၼ်းပွင်း။ တႄႇဝႃႈ မၼ်းပဵၼ်ၶွင်ႁဝ်းတႄႉၼႆ ပေႃးမၼ်းႁဵတ်းလႆႈၼႆၸိုင် ပေႃးမၼ်းၶဝ်ႈယဝ်ႉၼႆၵေႃႈ မၼ်းဢွၵ်ႇၶိုၼ်းၼႆၵေႃႈ ႁူႉဝႃႈတေတၢႆ။ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈတၢႆ၊ ပွင်းယဝ်ႉ ဢမ်ႇပႅတ်ႈၼႆၵေႃႈတၢႆ၊ ဝႅပ်ႇယဝ်ႉၼႆ ဢမ်ႇပွင်းၶိုၼ်းၼႆၵေႃႈတၢႆဢႃႈ။ ဢၼ်ၼႆႉမၼ်း ၼႄၽၢင်ႁၢင်ႈဝႃႈ ဢမ်ႇမီးဢၼ်လႂ် တီႈဢၼ်ႁဝ်းၵႂႃႇပဵၼ်ၸဝ်ႈမၼ်းၼၼ်ႉ၊ တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၸီႉသင်ႇ တီႈဢၼ်ႁဝ်းၵႂႃႇယူႇၼိူဝ်မၼ်းလႆႈ ဢၼ်ဝႃႈၼၼ်ႉ တိုၼ်းဢမ်ႇပဵၼ်လႆႈၼႆ။ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆၵေႃႈ ၵူႈဝႃႈ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းၸမ်မႃး လွႆးလွႆးမႃး။ ပေႃးပဵၼ်မဵဝ်းႁိူၼ်းၼႆၵေႃႈ မၼ်းမႃးႁိုင်ယဝ်ႉ။ မူတ်ႉပူၵ်ႇမူင်မႅင်း သႂ်ႇယူႇလွၼ်ႉမၼ်း ၵူႈမိူဝ်ႈၵူႈဝၼ်း။ ႁဝ်းၶႂ်ႈတႃးသီၵႃႈႁိုဝ်ၼႆၵေႃႈ တၢင်းၼႂ်းမၼ်းတႄႉ ဢမ်ႇၸႂ်ႈလႆႈဢႃႈ။ မၼ်းတေလူႉ တေၵူၼ်ႇ တေၵွႆ တေပင်း မိူဝ်ႈလႂ်ၵႃႈၼၼ်ႉၵူၺ်း။ ၵွပ်ႈပိူဝ်ႈၼၼ် ၶၢဝ်းယၢမ်းလဵဝ်ၼႆႉ ဢၼ်ႁဝ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ ပွင်ႇဝႃႈ ႁဝ်းယင်းဢမ်ႇပႆႇတၢႆ၊ တိုၵ်ႉပဵၼ်ဢၼ်တႄႉ မီးဢၼ်တႄႉယူႇ မိူဝ်ႈလဵဝ်ၼႆႉ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ၼႂ်းၶၢဝ်းယၢမ်း တီႈဢၼ်မၼ်းသၢင်ႇထုၵ်ႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ လွင်ႈၵၢၼ်တၢင်းလီ လွင်ႈၵၢၼ်တၢင်းထွတ်ႈတၢင်းမႅၼ်ႈၼၼ်ႉ ၵေႃႈတေလႆႈဝႃႈ ႁဝ်းလူဝ်ႇလႆႈႁိမ် ႁဵတ်းတႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈ ၶၢဝ်းယၢမ်းတီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ မၼ်းဝၢၼ်ႇၸိူဝ်ႉဝၢၼ်ႇၽၼ်း မၼ်းပဵၼ်ၵၢၼ်လီ ၵၢၼ်ထွတ်ႈၵၢၼ်မႅၼ်ႈ မၼ်းပဵၼ်ၵၢၼ်ၸိၵ်းၵၢၼ်ၸွမ် မဵဝ်းဝိႁၢၼ်ၼႆႉၵေႃႈ ပိူၼ်ႈတၢင်ႇထီးၼၼ်ႉၼႃႇၼေႃႈ၊ ၸွမ်ဝိႁၢၼ်ၼၼ်ႉ မဵဝ်းပဵၼ်ၸေႇတီႇၵွင်းမူးၼႆႉၵေႃႈ လူဝ်ႇၶိုၼ်ႈတၢင်ႇထီးမၼ်းၼၼ်ႉ။ တႄႇဝႃႈ မၼ်းပဵၼ်ၵၢၼ်မႅၼ်ႈၵၢၼ်ယွတ်ႈ မၼ်းထိုင်တီႈ ယွတ်ႈႁွတ်ႈထိုင်တီႈပၢႆ ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈယိူင်းၸူး ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇဝႃႈသူလႂ်ပႃးလႂ်ၼႆၵေႃႈ ၼင်ႇလႄႈ ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼႆႉၼႆႉ တေလႆႈႁွတ်ႈၸွတ်ႇထိုင် ၼိပ်ႉပၢၼ်ႇတီႈၵတ်းယဵၼ် ဢၼ်ဝႃႈၼၼ်ႉ ပဵၼ်ပဝ်ႉမၢႆဢၼ်သုင်သုတ်း ၶွင် ၶုၼ်ၶမ်း ပုတ်ႉထၶမ်းၽြႃးပဵၼ်ၸဝ်ႈ ၵူႈသူသႅၼ်ပႃး။ ၵွပ်ႈပိူဝ်ႈ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ လႆႈပွင်ႉမႃးၼႂ်းလူၵ်ႈလေႃးၵလူင်ၼႆႉ မၼ်းၸႂ်ႈၵႄႇၵႄႇ ၼမ်ၼႃႇ ၼမ်လိူဝ်သေ မဵတ်ႉႁိၼ်မဵတ်ႉသၢႆး ဢၼ်ယူႇၼႂ်းၼမ်ႉမႁႃႇသမုတ်ႉတရႃႇဝႃႈ။ ဢၼ်လႆႈပွင်ႉပဵၼ်ပုတ်ႉထမႃးၼၼ်ႉ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈဝႃႈ။ ၵွပ်ႈပိူဝ်ႈၼၼ် ႁဝ်းႁႃးၼႆႉ သမ်ႉၵႂႃႇယူႇတီႈလႂ် ၵႂႃႇၶၢင်ႉတီႈလႂ် ၵႂႃႇၶမ်တီႈလႂ် ႁဝ်းၵေႃႈယင်းတိုၵ်ႉမႃးၶိုတ်းၶၢင်ႉၼၼ်ႉလႄႈ တေလႆႈဝႃႈ ႁဝ်းၼႆႉ လိူဝ်ၵမ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈႁဝ်းလိူဝ်ၵမ်း ၵွပ်ႈပိူဝ်ႈႁဝ်းမိူဝ်ႈ ၵွပ်ႈပိူဝ်ႈႁဝ်းဢမ်ႇထွမ်ႇဢဝ်ၵႂၢမ်း ႁဝ်းၵေႃႈတေလႆႈထူပ်းယူႇၵူၺ်းၼင်ႇၵဝ်ႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ။ ၵူၺ်းၵႃႈ ႁဝ်းထူပ်းၵေႃႈထူပ်းလႆႈၸိူင်ႉၼၼ်ၼႃႇ။ ႁဝ်းဢမ်ႇထွမ်ႇဢဝ်ၶေႃႈသင်ႇၵႂၢမ်းသွၼ် ဢမ်ႇဢဝ်ၶဝ်ႈဢူၵ်းၶဝ်ႈၸႂ် ၼႆႉၵေႃႈ ၸၢင်ႈပဵၼ်လႆႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် တွၼ်ႈၽွၼ်းလီ တီႈဢၼ်ႁဝ်းလႆႈမႃးထူပ်းၺႃး သႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မိူၼ်ၼင်ႇၵူၼ်းႁႃသႅင်ဢႃႈ မႃးတူၵ်းယူႇတီႈလွႆဝီႇပုင်ႇလႃႉယဝ်ႉၼႆၸိုင် ပေႃးႁဝ်းဢမ်ႇဢဝ်သႅင်ပွၵ်ႈႁိူၼ်းၼႆၵေႃႈ ဢမ်ႇႁူႉ သမ်ႉဢဝ်မၢၵ်ႇႁိၼ်လပ်ႉၽႃႉ လႄႈသင် မၢၵ်ႇႁိၼ်သီၶၢဝ်ပွၵ်ႈႁိူၼ်းလႄႈသင်ၼႆၵေႃႈ ပွင်ႇဝႃႈ ႁဝ်းမႃးယူႇၼႂ်းလွႆသႅင် လွႆၵႅဝ်ႈလွႆသႅင်ယဝ်ႉၼႆ ႁဝ်းၵေႃႈသမ်ႉဢမ်ႇဢဝ်သႅင်ပွၵ်ႈၼႆၵေႃႈ ပွင်ႇဝႃႈ ႁဝ်းတေသုမ်းဝႃႈ။ မိူၼ်ၼင်ႇ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ မၼ်းမိူၼ်ၼင်ႇ လွႆဝီႇပုင်ႇလႃႉ လွႆတီႈမၼ်းမီးၵႅဝ်ႈမီးသႅင် မီးႁႄႈငိုၼ်းႁႄႈၶမ်း မီးၵႅဝ်ႈမီးသႅင်။ ႁဝ်းၵေႃႈသမ်ႉၶိုၼ်းလူဝ်ႇဢဝ်ပွၵ်ႈ ၼင်ႇႁိုဝ်လႄႈ မၼ်းတေၵတ်းယဵၼ်သၢမ်းသႃႇ ၼၼ်ႉၵေႃႈ ႁဝ်းၵေႃႈလူဝ်ႇမေႃလိူၵ်ႈဢဝ်ဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးတေဝႃႈ ၵၢမ်ႇႁၢႆႉၼႆၵေႃႈ သမ်ႉႁၢႆႉၼင်ႇၵဝ်ႇ။ ၵွပ်ႈပိူဝ်ႈႁဝ်းဝႃႈ လႆႈမႃးၵျၢင်ႉတိုဝ်းၵမ် တြႃးဝိပသ်သၼႃႇ။ ဝိပသ်သၼႃႇၼႆႉ မၼ်းပဵၼ်တႃႇတေႁဵတ်းႁႂ်ႈၺၢၼ်ႇႁဝ်းၼႆႉ ၽႂ်းၽၢႆလႄႈ ၵိူတ်ႇၶိုၼ်ႈမႃး တႃႇတေလပ်ႉၽမိတ်ႈဝႆႉ ၼင်ႇႁိုဝ်လႄႈ မၼ်းတေၽၢႆတေၶူမ်းၼၼ်ႉ ၼင်ႇႁိုဝ်မၼ်းပေႃးတေၽၼ်းမႆႉၼၼ်ႉၶၢတ်ႇလႆႈၼၼ်ႉ။ ၼင်ႇပေႃးတေၽၼ်းၵိလေႇသႃႇၼၼ်ႉ ပုတ်းတူၵ်း ၼင်ႇလႄႈ မၼ်းတေပူၼ်ႉ ၶၢမ်ႈပူၼ်ႉ ၼႂ်းမေႃးၶလူင်သီႇမႄႈၼႆႉ။ ပေႃးမၼ်းမီးပိင်ႇၺႃႇၼႆၸိုင် တႃႇတေၶၢမ်ႈပူၼ်ႉၼႆႉၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ။ ၶိူင်ႈလၢၵ်ႈၼၢၵ်ႈ တႃႇဢၼ်မၼ်းတေ ၶႃႈသတ်းတတ်းပႅတ်ႈ ၵိလေႇသႃႇလူင်ၼႆႉၼႆၵေႃႈ မီးၶိူင်ႈလၢၵ်ႈၼၢၵ်ႈ ၼႂ်းမိူင်းၽီမိူင်းၵူၼ်း ၼႂ်းမိူင်းသတ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ဢမ်ႇၸၢင်ႈမႃးၽႃႇသပ်းတတ်းပႅတ်ႈလႆႈ ၼႂ်းၵိလေႇသႃႇလူင် တီႈမၼ်းထၢင်ႇယူႇ ၼႂ်းၶၢဝ်းယၢမ်းၼိုင်ႈ ၼႂ်းသင်ႇသရႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇတေလႆႈမႃးၽိုၵ်းၵွၵ်းဢွၵ်ႇ ၸွင်ႇဝႃႈ ပိူင်လူင်မၼ်းၼႆတႄႉၵေႃႈ မိူၼ်ၼင်ႇႁဝ်းဝႃႈမႃးၼၼ်ႉ မၼ်းမႃးတီႈတူဝ်ၼႆႉၵေႃႈ ဝူၼ်ႉၵႂႃႇၸိူင်ႉႁိုဝ်ၼႆၵေႃႈ ဢၼ်ဝႃႈတူဝ် တူဝ်ဢၼ်ဝႃႈၼၼ်ႉ တေလႆႈဝႃႈ ပဵၼ်ၶွင်ႁဝ်းတႄႉႁႃႉၼႆၵေႃႈ ၵေႃႈသမ်ႉပႆႇၸႂ်ႈ ပဵၼ်တီႈဢၼ်ပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ ပေႃးထိုင်မိူဝ်ႈမၼ်းလူႉၵူၼ်ႇပင်းမႃးၼႆၵေႃႈ ၵေႃႈၵႃႈတေလႆႈၶၢႆႉ ႁဝ်းၼႆႉတေလႆႈၶၢႆႉၵႂႃႇတိၵ်းတိၵ်းဢႃႈ။ ပေႃးမိူဝ်ႈလႂ်လႄႈ ဢမ်ႇယႃႉပႅတ်ႈသဵင်ႈသဵင်ႈ မၼ်းၵေႃႈဢမ်ႇပဵၼ်တီႈဢၼ်သုၶသိူဝ်းသႃႇၸႂ်လႆႈ။ ပေႃးဝႃႈတေဝႃႈႁိူၼ်းၼႆၵေႃႈ ပေႃးၸႅၵ်ႇၽႄမီးႁႃႈလင်ၼၼ်ႉ ႁိူၼ်းလင်ၼိုင်ႈၼႆႉ ပဵၼ်ႁိူၼ်းယုပ်ႈ၊ ႁိူၼ်းလင်ၼိုင်ႈၼၼ်ႉ ပဵၼ်ႁိူၼ်းဝိၺ်ႇၺၢၼ်ႇ၊ ႁိူၼ်းလင်ၼိုင်ႈၼၼ်ႉ ပဵၼ်ႁိူၼ်းဝေႇတၼႃႇ၊ ႁိူၼ်းလင်ၼိုင်ႈၼၼ်ႉ ပဵၼ်ႁိူၼ်းသၺ်ႇၺႃႇ၊ ႁိူၼ်းလင်ၼိုင်ႈၼၼ်ႉ ပဵၼ်ႁိူၼ်းသင်ႇၶႃႇရ။ ၵမ်းပေႃးမႃးတူဝ် ပေႃးယဝ်ႉ ပေႃးပူၼ်ႉတူဝ်ယဝ်ႉၼႆ ၵႂႃႇၸႂ်၊ ပေႃးပူၼ်ႉၸႂ်ယဝ်ႉၼႆ ၵႂႃႇၸဵပ်း၊ ပေႃးပူၼ်ႉၸဵပ်းယဝ်ႉ ၵႂႃႇသၺ်ႇၺႃႇ၊ ပေႃးပူၼ်ႉသၺ်ႇၺႃႇယဝ်ႉ ၵႂႃႇသင်ႇၶႃႇရ။ မၼ်းပၼ်ႇတူင်ႇ ပၼ်ႇတူင်ႇ ၸိူင်ႉၼႆတိၵ်းတိၵ်းဢႃႈ။ ပိူင်တႅၵ်ႈမၼ်းမိူၼ်ႁိုဝ်၊ မိူၼ်ၼင်ႇႁဝ်းမီးလုၵ်ႈႁႃႈၵေႃႉ မီးလုၵ်ႈၸၢႆးႁႃႈၵေႃႉ သမ်ႉမီးလုၵ်ႈပႂ်ႉႁႃႈၵေႃႉ၊ ၶဝ်ၵေႃႈယူႇႁိူၼ်းၶဝ်ႁၢင်ႈၶဝ်ၸိူင်ႉၼၼ်ၼႃႇ။ ႁဝ်းၵေႃႈသမ်ႉမီးႁိူၼ်းႁၢင်ႈႁဝ်းၼင်ႇၵဝ်ႇ။ ၵေႃႈၼႆ ပေႃးၸႂ်တိတ်းလုၵ်ႈထူၼ်ႈၼိုင်ႈမႃးၼႆ ႁဝ်းမိူဝ်းၸႂ်းၶဝ်ဢႃႈ၊ မိူဝ်းၸႂ်းမိူဝ်းယူႇၸွမ်းၶဝ် ဝၼ်းသွင်ဝၼ်းတႄႉၵေႃႈ ၶႅမ်ႉဢေႃႈ။ ၵေႃႈၼႆ ပေႃးႁိုင်ပဵၼ်ႁိုင်မႃး 5 ဝၼ်း 6 ဝၼ်း 7 ဝၼ်းမႃးၼႆ ဢမ်ႇပေႃးၶႂ်ႈၶႅမ်ႉဢႃႈ။ ၵွပ်ႈပိူဝ်ႈသင်ၼႆ လုၵ်ႈပႂ်ႉၼႆႉ ၶႂ်ႈပွင်ႇမႃးၵမ်းၼႆႉ ႁဵတ်းသင်လႃႇ မၼ်းမီးတီႈယူႇဢဝ်ႁႃႉ၊ လုၵ်ႈၼႆႉ ဢမ်ႇၸႂ်ႈမီးၵေႃႉလဵဝ်လူးၼႆ။ တၢၼ်ႇတေႁူႉၵုမ်ႇၵျေးၸူးပေႃႈမႄႈဝႃႈၼၼ်ႉ ပေႃးၶႂ်ႈမီးဝႃႈ။ ပေႃႈမႄႈၼိုင်ႈၵေႃႉ လဵင်ႉလုၵ်ႈလၢင်းလႆႈပဵၼ်သိပ်းသိပ်းၵေႃႈလဵင်ႉလႆႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈမီးလုၵ်ႈတိၵ်းတိၵ်းၵၼ်ၼေႃႈ၊ မီးပေႃးဢဝ်သုတ်းဝႃႈၼၼ်ႉၼႃႇ။ မၢင်ၵေႃႉမီးပဵၼ် 20 ပၢႆဢႃႈ၊ မၢင်ၵေႃႉမီး 10 ပၢႆပုၼ်ႉ တေႃႇထိုင်ပေႃးသုတ်းၼၼ်ႉၼႃႇ ၵူၼ်းၵူႈပွၵ်ႈၼႆႉ။ ၸွင်ႇဝႃႈ ပေႃႈမႄႈၼႆႉ လဵင်ႉလုၵ်ႈလၢင်းလႆႈပဵၼ်သိပ်း ဢမ်ႇတွၼ်ႉပွင်ႉတွင်ႉ လႃႇတွၼ်ႉၶၢင်းသင် မီးသင်ၵေႃႈ ႁဵတ်းၼၼ်ႉလဵင်ႉၼၼ်ႉၵႂႃႇ တေႃႇထိုင်ပေႃးယႂ်ႇၶိုၼ်ႈမႃးၼၼ်ႉ။ ၵမ်းၼႆႉ ထိုင်တီႈ လုၵ်ႈလၢင်းၼမ်ပေႃးတၢၼ်ႇၼၼ်ႉၼႆ တႃႇတေလဵင်ႉလူလုမ်းလႃးပေႃႈမႄႈ သွင်ထဝ်ႈသွင်ၵေႃႉဝႆႉၵေႃႈ ယင်းဢမ်ႇပဵၼ်လႆႈၼႆ။ ယူႇယူႇမႃးၼႆၵေႃႈ ၶႂ်ႈပွင်ႉမႃးၼႃႇ၊ ၶႂ်ႈၸႃႉမႃးယဝ်ႉဢႃႈ၊ ၼႃႈဢမ်ႇပေႃးၶႂ်ႈလီ ဢမ်ႇပေႃးၶႂ်ႈၵီႈမႃး။ ယူႇယၢပ်ႇဢႃႈ ၵမ်းၼႆႉ ၵူၼ်းထဝ်ႈၵေႃႈ ၶဝ်ၵေႃႈၶႂ်ႈပွင်ႉ ၶႂ်ႈဝႃႈ ဢွၵ်ႇသူပ်းမႃး ႁဵတ်းသင်ၵေႃႈ ၵုၵ်ႉၵုၵ်ႉၵၵ်ႉၵၵ်ႉၼၼ်ႉၼႃႇၼေႃႈ၊ ႁဵတ်းၶိတ်ႈႁဵတ်းပၢႆၼၼ်ႉၼႃႇ။ ပေႃးပဵၼ်ၼၼ်မႃးၼႆ ၵေႃႈၵႃႈတေလႆႈၶၢႆႉၵႂႃႇ တင်းႁိူၼ်းတင်းလင်ဢႃႈ၊ လုၵ်ႈၵႂႃႇႁႃလုၵ်ႈၵေႃႉထူၼ်ႈသွင်ဢႃႈ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇ၊ ပေႃးၵႂႃႇႁႃလုၵ်ႈၵေႃႉထူၼ်ႈသွင်ယဝ်ႉၼႆၸိုင် ႁူဝ်လူႇမၼ်းတႄႉၵေႃႈ ဢမ်ႇပဵၼ်သင်ဢႃႈ။ ပေႃးႁိုင်ပဵၼ်ႁိုင် ႁိုင်ပဵၼ်ႁိုင်မႃးၼႆ 6 ဝၼ်း 7 ဝၼ်းမႃးယဝ်ႉၼႆ ၶႂ်ႈပွင်ႉမႃးထႅင်ႈဢႃႈ ၵမ်းၼႆႉ ၶႂ်ႈလႃႇမႃးထႅင်ႈဢႃႈ။ ႁဵတ်းသင်လႃႇ မီးႁဝ်းၵေႃႉလဵဝ်ၵူၺ်းႁႃႉ လုၵ်ႈၼႆႉ။ ၵမ်ႈၼမ်ၼႆႉ လုၵ်ႈၸၢႆးတႄႉၵေႃႈ ဢမ်ႇပေႃးၵႃႈႁိုဝ်ၼေႃႈ။ လုၵ်ႈပႂ်ႉႁႃႉ လုၵ်ႈၶိူၺ်ႁႃႉ ၸိူင်ႉၼႆ ၵႆႉပဵၼ်ၼၼ်ႉၼႃႇၼေႃႈ။ တႄႇဝႃႈ ၵမ်းမိူဝ်ႈၵွၼ်ႇဢွၼ်တၢင်း ပိူၼ်ႈဝႃႈဝႆႉ ပေႃးၶႂ်ႈၵိၼ်ႁႅင်းလုၵ်ႈၸၢႆးၼႆႁႃႉ ႁဝ်းလူဝ်ႇႁၵ်ႉလုၵ်ႈပႂ်ႉၼၼ်ႉၼႃႇ။ ပေႃးၶႂ်ႈၵိၼ်ႁႅင်းလုၵ်ႈယိင်းၼႆ ႁဝ်းလူဝ်ႇႁၵ်ႉလုၵ်ႈၶိူၺ်ၼၼ်ႉၼႃႇ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ဢမ်ႇႁူႉဢႃႈ၊ ဢီႈသင်ၵေႃႈ မၼ်းလႅၵ်ႈလၢႆႈမူတ်းၼႃႇ၊ ၶိုတ်းၵၢပ်ႈၶိုတ်းပၢၼ်ယဝ်ႉၵေႃႈ ပေႃးပဵၼ်ၼၼ်မႃးၼႆ ယူႇယၢပ်ႇဢႃႈ ၵမ်းၼႆႉ လႆႈၶၢႆႉၵႂႃႇတင်းႁိူၼ်းတင်းလင် ႁိူၼ်းထူၼ်ႈသၢမ်ၼၼ်ႉ။ ပေႃးယူႇမႃးၼႆႉ မိူၼ်ၵဝ်ႇထႅင်ႈ။ ၸႂ်ႈမီးၵေႃႉလဵဝ်လူး၊ လုၵ်ႈၼႆႉမီးလၢႆၵေႃႉလူး။ မၢင်ၵေႃႉသမ်ႉဝႃႈထႅင်ႈၵွၼ်ႇဢႃႈ၊ ႁဝ်းပဵၼ်လုၵ်ႈမိူၼ်ၵၼ်သေတႃႉၼႆၵေႃႈ မဵဝ်းပေႃႈမႄႈၼႆႉ ဢမ်ႇပၼ်ၽဵင်ႇၵၼ်ၼႄႇ ၼႆဝႃႈ။ မဵဝ်းပေႃႈမဵဝ်းမႄႈၵေႃႉလႂ် တုၵ်ႉၶၶၢၼ်ၸႂ် ၵေႃႉလႂ်ဢမ်ႇပဵင်းပေႃးၸႂ်ၼႆၵေႃႈ သမ်ႉၶႂ်ႈပၼ်ၼမ်ၼိုင်ႈၼိုင်ႈဢႃႈ၊ ႁၵ်ႉၵေႃႉလႂ်ၼမ်ၵေႃႈ သမ်ႉၶႂ်ႈပၼ်ၵေႃႉၼၼ်ႉၼမ်မၼ်းၼႃႇ။ တွၼ်ႈၼင်ႇပၼ်ဢမူၺ်ႇၶႃႈ ၵုၼ်ၵၼ် ၸႅၵ်ႇဢမူၺ်ႇၵၼ်ၼႆၵေႃႈ ယင်းဢမ်ႇၸႅၵ်ႇပဵင်းၵၼ်ၼႆ။ တီႈတႄႉမၼ်းတႄႉ ၵူၼ်းဢၼ်လႆႈၼမ်တႄႉ မၼ်းထုၵ်ႇလီလုမ်းလႃးဢေႃႈ။ သမ်ႉၸၢင်ႈမေႃၶီႈၵႄႉၵၼ်မႃးၸိူင်ႉၼႆ။ တႃႇတေႁၼ်ထိုင်ပေႃႈမႄႈဢၼ်လႆႈလူလုမ်းလႃးမႃး တင်ႈတႄႇလဵၵ်ႉတႄႇၼွႆႉၼႆႉ ဢမ်ႇဝူၼ်ႉယဝ်ႉဢႃႈ။ ဢၼ်ၼႆႉမၼ်းမီးၵမ်ႈၼမ်ဢႃႈ၊ တင်ႈတႄႇမိူဝ်ႈပၢၼ်ၽြႃးပဵၼ်ၸဝ်ႈၵေႃႈယင်းမီးဢႃႈ။ ႁဝ်းၵေႃႈဝႃႈ ဢဝ်လွင်ႈဢၼ်တၢင်းဢၼ်ၼႆႉ ၸိမ်ၶဝ်ႈၵႂႃႇၼေႃႈ။ ၵွပ်ႈပိူဝ်ႈမၼ်းၵေႃႈ ၵဵဝ်ႇၵပ်းလွင်ႈၶၼ်ႇထႃႇႁႃႈပိူင်ၵူၺ်းၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ႁေႃးၼႄလွင်ႈတၢင်းလၢၵ်ႈၼၢၵ်ႈမၼ်းၼၼ်ႉ ဢထိပ်ႉပႄႇ ၶႂၢမ်းမၢႆဢထိပ်ႉပႄႇမၼ်းၼၼ်ႉ ၵူၺ်းၵႃႈႁဝ်းဝႃႈ ၵႃႈၼႆႉ ၶၢႆႉၵႂႃႇႁိူၼ်းတၢင်းလင်ၼိုင်ႈ ႁိူၼ်းထူၼ်ႈသီႇ ပေႃးယူႇယူႇမႃးၵေႃႈ မိူၼ်ၼၼ်ၼင်ႇၵဝ်ႇ မီးလီၵႂႃႇယဝ်ႉၼႆ။ ပေႉမႃးယူႇႁိုင်လႃႇ ၵမ်းမႃးပဵၼ်သင် မႃးတၢႆတီႈၼႆႈ မႃးပဵၼ်ယေႃးၵႃႇတီႈၼႆႈ သုၵ်ႉသၵ်ႉမူတ်းႁဝ်းၼႆႉ တူဝ်ႁဝ်းယင်းႁႃလဵင်ႉ တူဝ်ႁဝ်းယင်းဢမ်ႇၵုမ်ႇ။ ၼႆႉၵေႃႈဢဝ် ၵမ်းၼႆႉ မဵဝ်း လုၵ်ႈႁဝ်းတႄႉၸႂ်ႈယူႇ ပေႃးယူႇၸွမ်းႁဝ်းတႄႉၵေႃႈ ပဵၼ်ပိူင်ၼိုင်ႈ၊ ပေႃးၵႂႃႇယူႇၸွမ်းပိူၼ်ႈ သမ်ႉၸၢင်ႈပဵၼ်ၸႂ်ပိူၼ်ႈပႅတ်ႈဝႃႈၼႆ။ မီးလုၵ်ႈၵေႃႈ ယူႇၸွမ်းမေးၵေႃႈ ပဵၼ်ၸႂ်မေးဝႃႈ၊ ယူႇၸွမ်းၽူဝ် ပဵၼ်ၸႂ်ၽူဝ်ဝႃႈ။ မၼ်းၵႆႉပဵၼ်ၸိူင်ႉၼၼ်ၼႃႇ။ ပေႃးလႆႈယူႇၸွမ်းၵၼ်ႁိုင်ႁိုင်ၼႆသမ်ႉ ၶီႈၸႂ်လမ်ႁင်းပေႃႈမႄႈဝႃႈ။ သင်ဝႃႈယူႇႁိူၼ်းပေႃႈမႄႈသေတႃႉၵေႃႈ ၵႃႈၼႆႉ ပေႃးၶၢႆႉၵႂႃႇႁိူၼ်းထူၼ်ႈႁႃႈၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ယူႇမႂ်ႇမႂ်ႇတႄႉၵေႃႈ ဢမ်ႇပဵၼ်သင်၊ ယူႇၵႂႃႇယူႇမႃးၼႆၵေႃႈ ဢဝ်ဢႃႈ မိူၼ်ၵဝ်ႇတင်းဢႃႈ မီးလီယူႇယဝ်ႉယဝ်ႉၼႆ။ ၵမ်းမႃးပဵၼ်တႂ်ႈပဵၼ်ၼိူဝ် ပေႃးလိူဝ်ထဝ်ႈ ယေႃးၵႃႇၵေႃႈ သမ်ႉၼမ်ထႅင်ႈ။ လုၵ်ႈဢွၼ်ႇၵႂႃႇႁႃယႃ ၵၢၼ်ႁဝ်း ပေႃးဢမ်ႇလႆႈႁဵတ်း ပေႃးဢမ်ႇလႆႈလပ်းလႆႈၼွၼ်း ၵုမ်ႇၵႂႃႇလုမ်းလႃး ႁဵတ်းဢၼ်လႂ် ပူၼ်ႉၵေႃႈ ဢမ်ႇမိူၼ်ၸႂ်။ ႁဵတ်းၽၵ်းၵေႃႈဝႃႈ ၵိူဝ်ၸဵမ်းၼႃႇဝႃႈ ၵိူဝ်ၸၢင်ၼႃႇဝႃႈ ၶႅင်ပူၼ်ႉတီႈၼႃႇ ပေႃးမႆႈၵေႃႈ မႆႈပူၼ်ႉတီႈဝႃႈ ပေႃးၵတ်းၵေႃႈ သမ်ႉဝႃႈၵတ်းၼႃႇဝႃႈ ဢၼ်လႂ်ၵေႃႈ ဢမ်ႇထုၵ်ႇၸႂ်ၵူၼ်းထဝ်ႈၼႆႉၼႆႉ တၢင်ႇပွင်ႇမႃး ၵမ်းၼႆႉ ပိူင်တႅၵ်ႈမၼ်းၼႆႉ မၼ်းပဵၼ်ၸိူင်ႉႁိုဝ်ၼႆၸိုင် ၼႂ်းၶၼ်ႇထႃႇႁႃႈပိူင် ဢၼ်ဝႃႈၼၼ်ႉ ၵေႃႈမၼ်းၶၢႆႉၵႂႃႇတိင်ႇ ၶၢႆႉၵႂႃႇတွင်းဢႃႈ။ မိူဝ်ႈလူႇငဝ်ႈပိုင်းမၼ်းတႄႉ မိူဝ်ႈႁဝ်းမႃးၼင်ႈမႂ်ႇမႂ်ႇၼႆႉတႄႉ မၼ်းၵေႃႈၸဵပ်းၸွမ်းၶႃ ၸွမ်းမိုဝ်း ၸွမ်းတူဝ်ၼႆႉသေ ၵႃႈၼႆႉ ပေႃးတူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး တူၺ်းၵႂႃႇတူၺ်းမႃး ဝူၼ်ႉၵႂႃႇဝူၼ်ႉမႃး ဝၢင်းၵႂႃႇဝၢင်းမႃးၼႆႉ မၼ်းတေႃႇတႄႉ တူဝ်ၼႆႉၵေႃႈ ၵွႆးၵွႆးယွမ်းႁပ်ႉမႃးလႆႈဝႃႈ ဢေႃႈ မၼ်းဢမ်ႇၸႂ်ႈၶွင်ၵဝ်။ ပွင်ႇဝႃႈ ႁိူၼ်းလင်ၼႆႉၵေႃႈ မၼ်းဢမ်ႇပဵၼ်တီႈဢၼ်ၵဝ်ပိုင်ႈၵိူဝ်းလီလႆႈတႄႉၼေႃႈ ၼႆ။ ၵဝ်ဢမ်ႇယူႇလႆႈယဝ်ႉ ႁိူၼ်းလင်ၼႆႉ ၵဝ်တေၶၢႆႉၵႂႃႇထႅင်ႈႁိူၼ်းၼိုင်ႈယဝ်ႉ ၼႆ ပွင်ႇဝႃႈၸိူင်ႉၼၼ်ၼႃႇ။ ပေႃးၶၢႆႉၵႂႃႇတၢင်းႁိူၼ်းၼၼ်ႉ ပဵၼ်ႁိူၼ်းသင်လႃႇ ႁိူၼ်းဝိၺ်ႇၺၢၼ်ႇ မိူၼ်လုၵ်ႈႁဝ်းထူၼ်ႈသွင်ၼၼ်ႉၼႃႇ။ ပေႃးယူႇၵႂႃႇယူႇမႃး လွင်ႈၸႂ်ဢၼ်ဝႃႈၼၼ်ႉ ပေႃးႁူႉႁၼ်တၼ်းၸွမ်းၸႂ် ၵူႈသမ်ႇသႅၼ်းပိူင် တီႈဢၼ်မၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼၼ်ႉ ႁူႉႁၼ်တၼ်းၸွမ်းမၼ်းယူႇသေႇသေႇ။ ဝူၼ်ႉတၢင်းလင်လႄႈသင် တၢင်းၼႃႈလႄႈသင် ဢၼ်ဝူၼ်ႉၼၼ်ႉလႄႈသင် ဢၼ်မၼ်းဝူၼ်ႉယူႇ ၵႃႈဝႃႈၵႃႈပဵၼ်ၼၼ်ႉလႄႈသင် ဢေႃႈ ၸႂ်တူဝ်ၼႆႉၵေႃႈ ဢမ်ႇၸႂ်ႈဝႃႈ တေဢုပ်ႉပိူင်ႇလႆႈလူးၼႆ။ ၶႂ်ႈဝူၼ်ႉသင်ၵေႃႈ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်။ ၸႂ်ၼႆႉၵေႃႈ ပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ၵဝ်။ ႁိူၼ်းလင်ၼႆႉၵေႃႈ ၵဝ်ယူႇၵေႃႈ ဢမ်ႇၵတ်းယဵၼ်လႆႈ ၵဝ်လူဝ်ႇၶၢႆႉဢဝ်ဢႃႈ။ ၵမ်းၼႆႉ ပေႃးၶၢႆႉၵႂႃႇႁိူၼ်းဝိၺ်ႇၺၢၼ်ႇ ၶဝ်ႈၵႂႃႇၼႂ်းႁိူၼ်းဝေႇတၼႃႇ မိူၼ်ႁဝ်းမႃးၼင်ႈတြႃးၼၼ်ႉၼႃႇ ပေႃးမၼ်းၽၢၼ်ႇတူဝ်ၽၢၼ်ႇၸႂ်ယဝ်ႉၼႆၵေႃႈ မၼ်းၸဵပ်းၵႂႃႇတင်းသဵင်ႈ တူဝ်ၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ ၸႂ်ၵေႃႈႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ ပေႃးမၼ်းၼင်ႈဢဝ်ၸဵပ်းၵမ်းလဵဝ်။ ဢၼ်ၼႆႉမၼ်းပဵၼ်မိူဝ်ႈၶၢဝ်းယၢမ်းမွၵ်ႈၵႃႈ 3 ဝၼ်း 4 ဝၼ်းၵၼ်ၼၼ်ႉၼႃႇ ပေႃးပူၼ်ႉၼၼ်ႉၵႂႃႇၵေႃႈ မၼ်းၵေႃႈငၢႆႈၶိုၼ်းၼင်ႇၵဝ်ႇ ပေႃးဝႃႈတႄႉမၼ်းၵေႃႈ ၵႃႈၼႆႉ ပေႃးယူႇႁိူၼ်းထူၼ်ႈသၢမ်ၼႆႉၵေႃႈ မၼ်းပဵၼ်ႁိူၼ်းႁဝ်းလူးၼႆႉ မၼ်းပဵၼ်တီႈဢၼ်ႁဝ်းပိုင်ႈၵိူဝ်းလီလႆႈတႄႉလူးၼႆႉ။ ႁဝ်းယူႇၵေႃႈ ဢမ်ႇမီးဢထိပ်ႉပႄႇသင်၊ ႁဝ်းလူဝ်ႇၶၢႆႉမၼ်းယဝ်ႉဢႃႈ၊ လူဝ်ႇၶၢႆႉၵႂႃႇတၢင်ႇႁိူၼ်းယဝ်ႉဢႃႈ။ လုၵ်ႈႁဝ်းမီးပဵၼ်ႁႃႈၵေႃႉလူး၊ ၵေႃႉထိုင်ၼိုင်ႈ ၶႂ်ႈတူၺ်းၵေႃႈ ၶၢႆႉမၼ်းၼႄႇ ပၢႆႈမၼ်းၼႄႇ၊ ၵေႃႉထူၼ်ႈသွင် ၶႂ်ႈတူၺ်းၵေႃႈ ၶၢႆႉပၢႆႈမၼ်းၼႄႇ၊ ၵေႃႉထူၼ်ႈသၢမ် ၶႂ်ႈတူၺ်းၵေႃႈ ၶၢႆႉပၢႆႈမၼ်းၼႄႇ။ ၼႆႉ ပေႃးမၼ်းတူၺ်းၸဵပ်းတူၺ်းသင်ၵႂႃႇတိၵ်းတိၵ်းၼႆႉ ပေႃးမၼ်းဢိမ်ႇတူဝ်မႃးယဝ်ႉၼႆၵေႃႈ ၸဵပ်းၼႆႉ မၼ်းၵေႃႈၵွႆႈၵွႆႈယၢႆႈႁၢႆၵႂႃႇ။ ဢၼ်မၼ်းပဵၼ်ၵွၼ်ႈပဵၼ်ယႂ်ႇ ပဵၼ်ပိုၵ်ႉ ၼမ်ၼမ်ဝႆႉၼႆႉ ၵွႆႈၵွႆႈႁၢႆၵႂႃႇ ႁၢႆၵႂႃႇ ႁၢႆၵႂႃႇ။ ၵေႃႈၼႆ ပေႃးမၼ်းႁၢႆၵႂႃႇယဝ်ႉ မၼ်းတေၵႂႃႇပေႃႇၵိူတ်ႇၶိုၼ်ႈတီႈလႂ်ၼိုင်ႈ တီႈဢိတ်းဢိတ်းဢွတ်းဢွတ်း ၸိူင်ႉၼၼ်ၼႃႇ ၵမ်းၼႆႉ။ ၵူၺ်းၵႃႈ ဢိတ်းဢွတ်းၼႆႉၵေႃႈ ဢမ်ႇငၢႆႈငၢႆႈၼင်ႇၵဝ်ႇ ၵေႃႈၶႂ်ႈႁႅင်းဝႆႉယူႇ။ ၵေႃႈၼႆ မၼ်းၵေႃႈၶၢႆႉဢႃႈ ႁိူၼ်းလင်ၼႆႉၼႆႉ ႁဝ်းယူႇဢမ်ႇလႆႈယဝ်ႉ၊ ယူႇၵေႃႈ မၼ်းဢမ်ႇမီးၵႂၢမ်းသုၵ်း၊ ယူႇၵေႃႈ မၼ်းဢမ်ႇမီးလွင်ႈတၢင်းၵတ်းယဵၼ်၊ မၼ်းယူႇပျေႃႇ။ ၵေႃႈၼႆ ပေႃးၶၢႆႉၵႂႃႇႁိူၼ်းလင်သီႇၼႆၸိုင် ႁွင်ႉဝႃႈ ႁိူၼ်းသၼ်ႇယႃႇတူဝ်ၼၼ်ႉ ပဵၼ်ႁိူၼ်းပိူၼ်ႈႁွင်ႉဝႃႈ ပၢၵ်ႇဝၢၼ်ၵူၼ်ႈသူမ်ၼၼ်ႉၼႃႇ၊ ႁိူၼ်းသၼ်ႇယႃႇၼႆႉ မၼ်းလဵၵ်ႉၵႂႃႇသေတႃႉၼႆႉ ၵမ်းမၼ်းလီထွမ်ႇ မၼ်းဢမ်ႇႁၢဝ်ႈဢမ်ႇႁႅင်းယူႇသေတႃႉၼႆႉၵေႃႈ ယိင်ႈလဵၵ်ႉၵေႃႈယိင်ႈၸဵပ်း ယိင်ႈလၢၼ်ႈၵမ်းပွတ်းၵေႃႈ ၶႅၼ်းယိင်ႈတိူဝ်ႉၸႂ်ၼၼ်ႉ ဢထိပ်ႉပႄႇမၼ်း။ ၼႆႉႁဝ်းဝႃႈ ပိူင်တႄႉ ဢၼ်ႁဝ်းမီးလုၵ်ႈၼၼ်ႉ မၼ်းဝၢၼ်ယူႇ ၵူၺ်းၵႃႈ မၼ်းဝၢၼ် မၼ်းဢမ်ႇလီဢဝ်ဢႃႈ မၼ်းဝၢၼ်ပူၼ်ႉၼၼ်ႉၼႃႇ မၼ်းၽိတ်းပၵတိ ဢၼ်ပိူၼ်ႈဝႃႈၼၼ်ႉၼႃႇ။ ၵေႃႈၼႆ ယူႇ ယူႇ ယိူၼ်ႉ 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 တေႃႇထိုင်ပေႃး ဢၼ်ၼၼ်ႉမၼ်းၼႆႉ ဢၼ်ဝၢၼ် ဢၼ်လဵၵ်ႉလဵၵ်ႉမၼ်းၼႆႉ တေႃႇထိုင်ပေႃးႁၢႆၵႂႃႇ ထိုင်တီႈပေႃး တီႈပဵၼ်ၵေႃႈ ထိုင်တီႈပေႃးသဵင်ႈဢူၵ်းသဵင်ႈၸႂ်ဝႃႈ ဢေႃႈ ႁိူၼ်းလင်ၼႆႉၵေႃႈ ဢမ်ႇပဵၼ်တီႈပိုင်ႈၵိူဝ်းလီလႆႈတႄႉလူးၼႆ တီႈယူႇႁဵတ်းသင် လူဝ်ႇၶၢႆႉဢဝ်ဢႃႈ။ ပိူၼ်ႈဢမ်ႇၶႂ်ႈတူၺ်းႁဝ်းယဝ်ႉဢႃႈ။ ပိူၼ်ႈႁဵတ်းႁင်းႁဝ်းလႆႈၵေႃႈ ႁဝ်းၵေႃႈလူဝ်ႇႁဵတ်းႁင်းပိူၼ်ႈ၊ ပိူၼ်ႈပွႆႇၽႃႈႁဝ်းလႆႈၵေႃႈ ႁဝ်းလူဝ်ႇပွႆႇၽႃႈႁင်းပိူၼ်ႈၵႂႃႇၼႆ။ သမ်ႉတေတိုဝ်ႉလႆႈယူႇသင်တိၵ်းတိၵ်းလႃႇ၊ မၼ်းတေၵတ်းယဵၼ်သၢမ်းသႃႇသင်လႃႇၼႆ။ ပဵၼ်ၸိူင်ႉၼၼ်ၼႃႇၼေႃႈ။ ၵေႃႈၼႆ ၵေႃႈၶၢႆႉၵႂႃႇႁိူၼ်းထူၼ်ႈႁႃႈဝႃႈ ပဵၼ်ႁိူၼ်းသင်ႇၶႃႇရဝႃႈ။ ၼႂ်းႁိူၼ်းသင်ႇၶႃႇရတူဝ်ၼႆႉၵေႃႈ မၼ်းပဵၼ်ႁိူၼ်းဢၼ်သုၵ်ႉယုင်ႈတႄႉတႄႉၼၼ်ႉၼႃႇ။ ၼႂ်းႁိူၼ်းလုၵ်ႈထူၼ်ႈႁႃႈၼႆႉၵေႃႈ ၵေႃႉၵေႃႈၼမ် ၵူၼ်းၵေႃႈၼမ် တိုၵ်ႉၼုမ်ႇမုၼ်ၼႃႇ သမ်ႉပဵၼ်လုၵ်ႈလၢၼ်ၼႃႇၼေႃႈ။ သမ်ႉဢမ်ႇပေႃးႁူႉသင်တိူဝ်ႉၼၼ်ႉၼႃႇ။ ဢႃႇယုၵေႃႈၼမ် ၵူၼ်းၵေႃႈၼမ် ၵူၼ်းၵေႃႈၶဝ်ႈၶဝ်ႈဢွၵ်ႇဢွၵ်ႇ တႃႇတေလူလႄလုမ်းလႃး။ ၵူၼ်းထဝ်ႈၵေႃႈ ဢမ်ႇၸၢင်ႈလုမ်းလႃးလႆႈတႄႉတႄႉ၊ ၵူၼ်းထဝ်ႈၵေႃႈ ၸႂ်ၵေႃႈဢမ်ႇၼိမ်။ ၸိူင်ႉၼႆၵေႃႈ ႁဝ်းဝႃႈ ၵူၺ်းၵႃႈ ပေႃးယူႇၵႂႃႇ မိုတ်ႈၵႂႃႇမိုတ်ႈမႃး မိုတ်ႈၵႂႃႇမိုတ်ႈမႃးၵေႃႈ ဢေႃႈ ႁိူၼ်းလင်ၼႆႉၵေႃႈ ဢမ်ႇပဵၼ်တီႈဢၼ်ႁဝ်းပိုင်ႈၵိူဝ်းလီလႆႈတႄႉလူး။ လုၵ်ႈၵမ်းလိုၼ်းသုတ်းၼႆႉၵေႃႈ လုၵ်ႈလၢင်းၵမ်းလိုၼ်းသုတ်းၼႆႉၵေႃႈ ႁဝ်းၵၼ်ႉ ၵွပ်ႈပိူဝ်ႈႁိူၼ်းႁဝ်းလႅဝ် ၵူၼ်ႇပင်းၼႃႇယဝ်ႉဢႃႈ မၼ်းတေယူႇဢမ်ႇလႆႈယဝ်ႉၼႆ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးႁႃတီႈပိုင်ႈ ႁိူၼ်းၶဝ်ယင်းတိုၵ်ႉမႂ်ႇယူႇလႄႈ ႁဝ်းမႃးႁႃတီႈယူႇတီႈသဝ်းၼႃႇ ႁႂ်ႈၶဝ်တေလူလႄလုမ်းလႃးႁဝ်း တူၺ်းထိုင်ႁဝ်းၼၼ်ႉ ႁဝ်းၵေႃႈၵၼ်ႉ ႁႃတီႈပိုင်ႈတီႈဢိင် ၵွပ်ႈပိူဝ်ႈမီးလုၵ်ႈပဵၼ်သီႇႁႃႈၵေႃႉလူး ၶဝ်ၵေႃႈမီးႁိူၼ်းႁင်းၽႂ်ႁင်းမၼ်းယဝ်ႉဢႃႈ။ ဢေႃႈ ထိုင်တီႈၵမ်းလိုၼ်းသုတ်းမႃးၵေႃႈ ဢမ်ႇမီးႁိူၼ်းလင်လႂ် ဢမ်ႇမီးလုၵ်ႈၵေႃႉလႂ်လူး တႃႇတေလူလႄလုမ်းလႃးႁဝ်းလႆႈၼႆ။ ႁိူၼ်းလင်ၵမ်းလိုၼ်းသုတ်းၵေႃႈ ၶႅၼ်းတိုၵ်းၶႅၼ်းႁၢႆႉ ဢမ်ႇပဵၼ်တီႈဢၼ်ၵိူဝ်းလီလႆႈယဝ်ႉ လႆႈႁၼ်လီလီ ၸႅင်ႈၸႅင်ႈလႅင်းလႅင်းယဝ်ႉဢႃႈ။ ဢမ်ႇၸႂ်ႈၶွင်ႁဝ်းတႄႉလူးၼႆ ဢမ်ႇၸႂ်ႈလုၵ်ႈႁဝ်းတႄႉလူးၼႆ ဢမ်ႇၸႂ်ႈႁိူၼ်းတီႈဢၼ်ႁဝ်းတေပိုင်ႈဢိင်လႆႈ ၼႂ်းၵမ်းလိုၼ်းသုတ်းၶွင်ဢသၢၵ်ႈႁဝ်းၼႆႉ ဢမ်ႇပိုင်ႈဢိင်လႆႈတႄႉလူးၼႆ ႁဝ်းလူဝ်ႇၶၢႆႉဢဝ် ပၢႆႈဢဝ်ဢႃႈ။ မၼ်းႁူဝ်ၵေႃႈယူႇတၢမ်ႁူဝ် ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ႁဝ်းဢမ်ႇၸၢင်ႈမႄးၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈ။ ဝႆႉၸႂ်ဝႃႈ မၼ်းၶႂ်ႈလူႉ ၶႂ်ႈၵူၼ်ႇ ၶႂ်ႈၵွႆ ၶႂ်ႈပင်းၵေႃႈ တိူင်းမၼ်းလႃႈ။ ႁိူၼ်းမီးၵေႃႈ လူဝ်ႇၵႂႃႇယူႇၸွမ်းငဝ်ႈမႆႉငဝ်ႈတွၵ်ႇ မီးႁိူၼ်းၼႆၵေႃႈ လီယူႇ။ ပေႃးလူဝ်ႇလႆႈသုၵ်ႉသၵ်ႉ ပေႃးလူဝ်ႇလႆႈၵႂႃႇလုမ်းလႃး ႁဝ်းဢမ်ႇမီးတၢင်းႁဵတ်းတၢင်းႁႃ တၢင်းၵႃႉတၢင်းၶၢႆသင်ၼႆၵေႃႈ ယင်းလီၵတ်းယဵၼ်။ တႃႇႁဝ်းမိူဝ်းယွၼ်းပိူၼ်ႈၵေႃႈယဝ်ႉဢႃႈ။ ယွၼ်းပိူၼ်ႈၵိၼ်ယဝ်ႉၵေႃႈ မၼ်းၽိတ်းၼႃႇ မၼ်းၽိတ်းသိၼ်ၽိတ်းထမ်း ပိူၼ်ႈပၼ်ဢၼ်လႂ်ၼႆၵေႃႈ ႁဝ်းၵေႃႈၵိၼ် တႃႇတေႁႂ်ႈဢႃယုဢသၢၵ်ႈႁဝ်းၼၼ်ႉ ယူႇၵႂႃႇၵူၺ်း။ လႄႈ ပွင်ႇဝႃႈၸိူင်ႉၼၼ်ၼႃႇ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ၶၼ်ႇထႃႇႁႃႈပိူင် တီႈဢၼ်တူဝ်ၸဝ်ႈၵဝ်ႇၼၼ်ႉၼႆႉၵေႃႈ တေလႆႈပွႆႇၽႃႈပႅတ်ႈသဵင်ႈသဵင်ႈဢႃႈ။ ႁိူၼ်းတူဝ်ၸဝ်ႈၵဝ်ႇ လႆႈယူႇမႃးၶၢဝ်းယၢမ်းႁိုင်ၼၼ်ႉ ႁိူၼ်းလုၵ်ႈၼႂ်းႁႃႈလင်ၼၼ်ႉၼႆႉၵေႃႈ မၼ်းပဵၼ်တီႈပိုင်ႈၵိူဝ်းလီလႆႈတႄႉ ပဵၼ်တီႈႁဝ်းပိုင်ႈလႆႈတႄႉ ယႃႇပေသေလၢႆမၼ်း ယႃႇပေၶႂ်ႈလႆႈမၼ်းၼၼ်ႉ ဢထိပ်ႉပႄႇပဵၼ်ၸိူင်ႉၼၼ်။ ဢၼ်ဝႃႈႁိူၼ်း ၼိုင်ႈ သွင် သၢမ် သီႇ ႁႃႈၼၼ်ႉ ရူႇပၶၼ်ႇထႃႇ ဢၼတ်ႉတႃႇ ႁိူၼ်းလင်လုၵ်ႈတူဝ်ၼႆႉၵေႃႈ ဢမ်ႇပဵၼ်တီႈဢၼ်ပိုင်ႈၵိူဝ်းလီလႆႈတႄႉ ဢမ်ႇၸၢင်ႈပိုင်ႈဢိင်လႆႈတႄႉတႄႉၼၼ်ႉၼႃႇ ႁဝ်းၵႃႈၵႃႈတေလႆႈၶၢႆႉယၢႆႉၵႂႃႇယဝ်ႉ ဢမ်ႇၸၢင်ႈယူႇလႆႈယဝ်ႉ ႁိူၼ်းလင်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်တႄႉ ဢမ်ႇပဵၼ်တီႈဢၼ်ၵဝ်တေယူႇလႆႈၵတ်းယဵၼ်လႆႈတႄႉ ပွႆႇၽႃႈဝၢင်းယဝ်ႉၼႆ။ ၵမ်းၼႆႉထိုင်မႃးသွင်ၼႆႉ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼႆႉ ႁိူၼ်းလင်သွင် ဢၼ်ဝႃႈၼႆႉၵေႃႈ ဢမ်ႇပဵၼ်တီႈဢၼ်ပိုင်ႈၵိူဝ်းလီလႆႈတႄႉ ဢမ်ႇပဵၼ်တီႈဢၼ်ႁဝ်းတေလႆႈၵတ်းယဵၼ်လႆႈတႄႉ ပွႆႇၽႃႈဝၢင်းယဝ်ႉၼႆႉ ႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼႆႉ ႁိူၼ်းလင်ထူၼ်ႈသၢမ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇၼႆႉ ၵတ်ႉၵႃႈတေလႆႈပွႆႇၽႃႈဝၢင်းပႅတ်ႈယဝ်ႉ ဢမ်ႇၸၢင်ႈပဵၼ်တီႈဢၼ်ပိုင်ႈၵိူဝ်းလီလႆႈတႄႉ ၶၢႆႉၵႂႃႇလႄႈ။ ၵမ်းၼႆႉ သီႇမႃးၼႆႉ ႁိူၼ်းသၺ်ႇၺႃႇၼၶၼ်ႇထႃႇတူဝ်ၼႆႉၼႆႉၵေႃႈ ပဵၼ်ဢၼတ်ႉတႃႇၼႆႉ သၺ်ႇၺႃႇတူဝ်ၼႆႉၵေႃႈ ဢမ်ႇပဵၼ်တီႈဢၼ်ပိုင်ႈၵိူဝ်းလီလႆႈတႄႉ ဢမ်ႇႁဵတ်းႁႂ်ႈၵတ်းယဵၼ်သၢမ်းသႃႇလႆႈတႄႉ ၶၢႆႉယၢႆႉၵႂႃႇလႄႈ မၼ်းဢမ်ႇၸႂ်ႈပဵၼ်တီႈၶွင်ႁဝ်းယူႇ ၶွင်ႁဝ်းသဝ်း မဵဝ်းဢၼ်တီႈမၼ်းဢမ်ႇၸၢင်ႈယူႇသဝ်း မၼ်းႁွၼ်ႉ မၼ်းလိူတ်ႇ မၼ်းမႆႈ မၼ်းတုၵ်ႉၶတူဝ် တုၵ်ႉၶၸႂ် ႁဝ်းလူဝ်ႇမေႃပွႆႇၽႃႈဝၢင်းယဝ်ႉ။ ၶၢႆႉယၢႆႉၵႂႃႇႁိူၼ်းထူၼ်ႈႁႃႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ ပဵၼ်တီႈဢၼ်ပိုင်ႈၵိူဝ်းလီလႄႈ သၢမ်းသႃႇၸႂ်လႆႈ ႁွင်ႉဝႃႈ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇၼႆႉ။ ပွၵ်ႈၶိုၼ်းႁိူၼ်းၵဝ်ႇႁဝ်းလႄႈၼႆႉ ပေႃးမႃးတူၺ်းႁိူၼ်းၵဝ်ႇႁဝ်းၵေႃႈ ႁူဝ်ႈယဝ်ႉလူးၼႆႉၼႃႇ။ ၾူၼ်ၵေႃႈတူၵ်းႁႅင်း ႁူဝ်ႈမႃးမူတ်းဢႃႈ။ မဵဝ်းႁိူၼ်းၵေႃႈ မၼ်းပဵၼ်ႁိူၼ်းဢၼ်မဵဝ်းလိၼ်ၵူႈပွၵ်ႈႁဵတ်းၼၼ်ႉၼႃႇၼေႃႈ။ ၾူၼ်တူၵ်းမႃးႁႅင်း လူမ်းၵေႃႈႁႅင်း ၾူၼ်ၵေႃႈႁႅင်း ဢဝ်ၵေႃႈမၼ်းယူႇလႄႈ မၼ်းသၼ်ႇၶွၼ်ႈမူတ်းယဝ်ႉဢႃႈ။ ႁဝ်းတေႁဵတ်းႁိုဝ်လႃႇၼႆၼႆႉ ႁဝ်းတေၸၢင်ႈႁဵတ်းၸိူင်ႉႁိုဝ်လႃႇၼႆၼႆႉ ပွႆႇမၼ်းလႄႈ ႁႂ်ႈမၼ်းၵွႆလႄႈ ဢမ်ႇလူဝ်ႇၵႂႃႇမႄးဢႃႈ။ တေမႄးၵေႃႈ ႁဝ်းဢမ်ႇၸၢင်ႈမႄး၊ မႄးၵေႃႈ ႁဝ်းဢမ်ႇပေႉတေမႄးမၼ်းလႆႈထႅင်ႈယဝ်ႉ။ ၸႃႉပႅတ်ႈလူး ဢမ်ႇလူဝ်ႇယူႇယဝ်ႉဢႃႈ။ ပဵၼ်ႁိူၼ်းႁၢမ်းပႅတ်ႈယဝ်ႉ။ ႁိူၼ်းႁၢမ်းဢၼ်ဝႃႈၼၼ်ႉ မၼ်းမီးဢႃႈ ၶူဝ်းဢၼ်မီးၵႃႈမီးၶၼ် ဢၼ်ယူႇၼႂ်းႁေႃၼႂ်းႁိူၼ်း ဢၼ်ႁဝ်းယၢမ်ႈႁဵတ်းႁိူၼ်းၵူႈပွၵ်ႈပွၵ်ႈ ႁိူၼ်းမႂ်ႇ ႁိူၼ်းၶႅမ်ႉ ႁဝ်းႁဵတ်းသဵင်ႈငိုၼ်းသဵင်ႈတွင်း ဢတ်ႉတၼႆႉ မၼ်းမိူၼ်ၸိူင်ႉၼၼ်ၼႃႇ။ ဢတ်ႉတၼႆႉ မၼ်းဢဝ်မႃးႁဵတ်းတႄႇသၢင်ႈႁိူၼ်းလင်ၼႆႉၼႆႉ ၵိူတ်ႇၶိုၼ်ႈမႃး ၼင်ႇႁိုဝ်လႄႈ ပိူၼ်ႈတေဢမ်ႇၸၢင်ႈယႃႉၸၢင်ႈၵဝ်းၸၢင်ႈၸူၼ် ၼင်ႇႁိုဝ်လႄႈ ၾူၼ်တေဢမ်ႇႁူဝ်ႈမုင်းပၼ် ၼင်ႇႁိုဝ်ၽၵ်းတူၼၼ်ႉ လူမ်းတေဢမ်ႇၽတ်ႉထွင်ႈႁႅင်းၶဝ်ႈမႃးၼႆလႄႈ လႅတ်ႇတေဢမ်ႇတိူဝ်ႉႁႅင်း ပေႃးၼႆ ႁဝ်းၵေႃႈၵေႃႇပၼ် ႁဵတ်းၽၵ်းတူပွင်ႇ ၽၵ်းတူလူင် ၼင်ႇႁိုဝ်လႄႈ ၵူဝ်ပိူၼ်ႈၸၢင်ႈမႃးယႃႉ မႃးလၵ်ႉမႃးၸူၼ်ၼၼ်ႉ ဢဝ်ၵၢၵ်ႇသေႃးထႅပ်းဝႆႉ။ ၵမ်းၼႆႉ ပေႃးတေမီးႁိူၼ်းဢၼ်ၼိုင်ႈဢၼ်လဵဝ်ၵူၺ်းၼႆတႄႉၵေႃႈ ပေႃးမၼ်းမီးသင်ႁၢင်ႈၽၢင်ဝၢင်းဝႆႉ ပဵၼ်တီႈတၢင်ႇႁႃႉ ပဵၼ်သူဝ်းၽႃးႁႃႉသင် ပဵၼ်ၾိူဝ်ႇၼီႇၸိူဝ်ႇႁႃႉသင်ၼႆၵေႃႈ သမ်ႉလူဝ်ႇႁဵတ်းႁၢင်ႈသၢင်ႈ ႁိုင်ပေႃးလီလူလီတူၺ်းၼၼ်ႉၼႃႇၼေႃႈ။ ၵမ်းၼႆႉ ပေႃးႁိုင်ပဵၼ်ႁိုင်မႃးယဝ်ႉၼႆ မၼ်းၵဝ်ႇသဝ်ႈဝဝ်းမွင်မူတ်ႉပူၵ်းမူင်ႈမႅင်းသႆႈ ဢဝ်ယႃႉဢဝ်ၵဝ်းဢဝ်ၼႆႉ မၼ်းတူႉမၼ်းၵွႆမၼ်းၵူၼ်ႇမၼ်းပင်းၼၼ်ႉ တေယႃႉလႄႈ ဢဝ်မႃးသႂ်ႇၵေႃႈ သမ်ႉမွတ်ႇယူႇၼင်ႇၵဝ်ႇ။ မၼ်းၵေႃႈဢမ်ႇၶၢမ်ႇလႆႈႁိုင် ယူႇလႆႈႁိုင် ၵွပ်ႈပိူဝ်ႈမၼ်းမွတ်ႇတၢင်းလင်ယဝ်ႉ ပူၵ်းၵိၼ်တၢင်းလင်ယဝ်ႉဢႃႈ။ လိူဝ်သေလူဝ်ႇယႃႉမႂ်ႇဢႃႈ ယႃႉႁဵတ်းမႂ်ႇ။ ပေႃးတေယႃႉလႄႈႁဵတ်းမႂ်ႇၼႆၵေႃႈ တေဢမ်ႇမီးၽႂ်ၸွႆႈယဝ်ႉၼႆ။ တႃႇႁဝ်းယႃႉပိုတ်ႇပႅတ်ႈသဵင်ႈသဵင်ႈဢေႃႈ ဢဝ်ဢွၵ်ႇပႅတ်ႈသဵင်ႈသဵင်ႈဢေႃႈ။ မၼ်းမီးသင်ၵေႃႈ ဢဝ်ပၼ်ပိူၼ်ႈသဵင်ႈသဵင်ႈဢေႃႈ။ ဢၼ်ႁဝ်းၸႅၵ်ႇၵေႃႈ ႁဝ်းၸႅၵ်ႇဢဝ်ဢႃႈ လုၵ်ႈႁဝ်းၼၼ်ႉ သီႇၵေႃႉႁႃႈၵေႃႉ ႁဝ်းၵေႃႈၸႅၵ်ႇပၼ်ၶဝ်ဢႃႈ။ ၼႂ်းမိူဝ်ႈၶဝ်ဢမ်ႇလုမ်းလႃးႁဝ်းလႆႈၼႆၵေႃႈ ႁဝ်းၵေႃႈဢမ်ႇလူဝ်ႇသေလၢႆဢဝ်ဢႃႈ ႁိူၼ်းလင်ၼႆႉၼႆႉ ၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ မိူၼ်ၼင်ႇႁိူၼ်းႁၢမ်းဢႃႈ။ ၽႂ်ၶႂ်ႈမႃးဢဝ်သင်ၵႂႃႇၵေႃႈ ဢဝ်ၵႂႃႇ ဢမ်ႇလူဝ်ႇမႆႈၸႂ်ယွၼ်ႉမၼ်းထႅင်ႈယဝ်ႉၼႆ။ ပေႃးဝႃႈ ဢမ်ႇႁဵတ်းၸိူင်ႉၼၼ်ၼႆ ပေႃးႁဝ်းဢမ်ႇၸူးၼႆတႄႉ ႁဝ်းတေမႆႈၸႂ် မႆႈဢူၵ်းမႆႈၸႂ်ၼႆ။ တႄႇဝႃႈ ႁိူၼ်းႁၢမ်းၼႆႉ မၼ်းမိူၼ်ႁိုဝ်လႃႇ။ ႁိူၼ်းႁၢမ်း မိူၼ်ဝႃႈၼၼ် ႁိူၼ်းလီၼႆႉ မၼ်းမိူၼ်ႁိုဝ်လႃႇ။ ႁိူၼ်းလီၼၼ်ႉ ႁူဢၼ်တီႈမၼ်းမီးယူႇမိူဝ်ႈလဵဝ်ၼႆႉ မၼ်းသမ်ႉတိတ်းသဵင်ဢႃႈ။ ၵွပ်ႈပိူဝ်ႈမီးႁူ ၸင်ႇတေလႆႈယိၼ်းသဵင်၊ ပေႃးယိၼ်းသဵင်ဢၼ်ပေႃးၸႂ်ထုၵ်ႇၸႂ်ၼႆႉ ႁႂ်ႈၸပ်းဢူၵ်းၸပ်းၸႂ်၊ ပေႃးသဵင်လီ ႁႂ်ႈၸပ်းဢူၵ်းၸပ်းၸႂ်၊ ပေႃးသဵင်ဢမ်ႇလီ ႁႂ်ႈၼႆပဵၼ်တေႃးသ ၸႂ်ဢမ်ႇလီ။ မၢၵ်ႇတႃတီႈဢၼ်လႆႈႁၼ်ႁၢင်ႈၼၼ်ႉၼႆႉ ပေႃးမၢၵ်ႇတႃတူၺ်းၶဝ်ႈၵႂႃႇ ပေႃးပဵၼ်ႁၢင်ႈလီၼႆႉၶႃႈ ထုၵ်ႇဢူၵ်းထုၵ်ႇၸႂ်၊ ပေႃးႁၢင်ႈၸႃႉၼႆႉ ႁႂ်ႈထုၵ်ႇဢူၵ်းထုၵ်ႇၸႂ် ပဵၼ်တေႃးသ။ ၽူႈလင်တီႈဢၼ်ႁဝ်းလႆႈၼူမ်ၼၼ်ႉၼႆႉ ပေႃးမၼ်းႁွမ်ၼႆႉ ႁႂ်ႈထုၵ်ႇဢူၵ်းထုၵ်ႇၸႂ်၊ ပေႃးဝႃႈမၼ်းမဵၼ်ၼႆႉ ႁႂ်ႈထုၵ်ႇဢူၵ်းထုၵ်ႇၸႂ် ပဵၼ်တေႃးသ။ ဢရသႃႇတီႈဢၼ်ႁဝ်းလႆႈၵိၼ်ယူႇၼၼ်ႉၼႆႉ ပေႃးဝႃႈမၼ်းၸိူၵ်ႈၵိၼ်ၼႆႉ ႁႂ်ႈပဵၼ်သုၶ၊ ပေႃးဢမ်ႇၸိူၵ်ႈၵိၼ်ၼႆႉ ႁႂ်ႈပဵၼ်တုၵ်ႉၶ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆ ဢၼ်လွင်ႈထိတိူဝ်ႉႁဝ်းၸိူဝ်းၼၼ်ႉ ပေႃးႁဝ်းလႆႈၼုင်ႈလႆႈဝႆ ပေႃးမၼ်းႁၢင်ႈလီႁၢင်ႈငၢမ်းၼႆႉ ႁႂ်ႈထုၵ်ႇဢူၵ်းထုၵ်ႇၸႂ်။ ပေႃးမၼ်းႁၢင်ႈၸႃႉၼႆႉ မၼ်းႁၢင်ႈလီၼႆႉ ႁႂ်ႈထုၵ်ႇၸႂ် ၵေႃႈပဵၼ်တုၵ်ႉၶယွၼ်ႉမၼ်း။ ၸႂ်ႁဝ်းၼႆႉ ၵူႈသၢမ်သႅၼ်းပိူင်ၼၼ်ႉ ႁူၵေႃႈမီးၼႃႈတီႈတႃႇတေထွမ်ႇယိၼ်းသဵင်ၵူၺ်း၊ မၢၵ်ႇတႃၼၼ်ႉၼႆႉၵေႃႈ မီးၼႃႈတီႈတႃႇတေႁၼ်ႁၢင်ႈၵူၺ်း၊ ၽူႈလင်ၼၼ်ႉ မီးၼႃႈတီႈတႃႇတေၼူမ်တူၺ်းၵူၺ်း၊ လိၼ်ႉၼၼ်ႉ မၼ်းမီးၼႃႈတီႈတႃႇတေၸိမ်းတူၺ်း၊ တူဝ်ၼၼ်ႉ မၼ်းမီးၼႃႈတီႈတႃႇတေတုမ်ႉတိူဝ်ႉၵူၺ်း။ ဢၼ်ႁူႉၸၵ်းလီလႄႈၸႃႉ ၸိူၵ်ႈလႄႈဢမ်ႇၸိူၵ်ႈၼႆႉ မၼ်းပဵၼ်တီႈႁူဝ်ၸႂ် ပဵၼ်တီႈမၢၵ်ႇႁူဝ်ၸႂ် ဢၼ်တီႈထၢတ်ႈႁူႉတူဝ်ၼၼ်ႉ။ ၵွပ်ႈပိူဝ်ႈၼၼ် လွင်ႈတၢင်းၵူႈသၢမ်သႅၼ်းပိူင် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈ ၼႂ်းႁိူၼ်းလင်ၼႆႉၼႆႉ ယႃႉပႅတ်ႈလႄႈ ႁူၶဝ်ႈၼၼ်ႉ ႁူၸိူဝ်းၼၼ်ႉ ႁူတီႈလႆႈယိၼ်းသဵင် ယႃႉပႅတ်ႈ၊ တႃတီႈလႆႈႁၼ်ႁၢင်ႈ ယႃႉပႅတ်ႈ၊ ၽူႈလင်တီႈလႆႈဢၢႆၼူမ် ယႃႉပႅတ်ႈ။ ယႃႇပေမၼ်းမီးဢႃႈဝႃႈ လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈၵၢၼ်တုမ်ႉတိူဝ်ႉၼႆႉ ယႃႉၵွႆပႅတ်ႈသဵင်ႈသဵင်ႈယဝ်ႉ။ မီးသင်ဢႃႈ မီးၵႃႈႁိူၼ်းႁႃးမၼ်းၵေႃႈ ၵေႃႈၼႆ ပေႃးမီးႁိူၼ်းႁႃးမဵဝ်းၼႆၸိုင် ႁိူၼ်းဢၼ်တီႈမၼ်းမီးၵႃႈမီးၶၼ်သင်ၼၼ်ႉ ဝူၼ်ႉတူၺ်းလီလီ ၸွင်ႇႁဝ်းတေၸႂ်တိတ်းယူႇႁိုဝ်။ ဢၼ်ႁဝ်းၸႂ်တိတ်းၼၼ်ႉၵေႃႈ ပိူဝ်ႈမၼ်းမီးၶွင်ဢၼ်မီးဢၽူဝ်းတၢၼ်ႇ မၼ်းမီးဢၼ်ၶွင်မီးၵႃႈမီးၶၼ်ဝႆႉၼႆလႄႈ ပေႃးႁဝ်းတေၵႂႃႇတၢင်းလႂ်ၼႆၵေႃႈ ၸႂ်တိတ်းဢႃႈ။ ဢေႃႈ ႁဝ်းမီးငိုၼ်းဝႆႉတီႈၼႆႈ၊ ႁဝ်းမီးၶူဝ်းလဵင်းဢၼ်ၶႅမ်ႉ ဢၼ်လႅပ်ႈဝႆႉတီႈၼႆႈ၊ မၼ်းမီးၵႃႈမီးၶၼ်ဝႆႉၼႆ ၵူဝ်ပိူၼ်ႈမႃးၸူၼ် ဢဝ်ၵၢၵ်ႇသေႃးထႅပ်းဝႆႉလီလီ။ လိူဝ်သေၼၼ်ႉမႃးၼႆႁမ်ႉ ဢဝ်ၵွင်ႈဝူင်းၸွၼ်ပိတ်းထႅင်ႈၼႆၼႃႇ ၵူဝ်ပိူၼ်ႈၸၢင်ႈမႃးလၵ်ႉ တေလႆႈႁူႉၵေႃႉမၼ်း။ မၼ်းပဵၼ်ဢၼ်မႆႈဢူၵ်းမႆႈၸႂ်ယူႇၼၼ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇ ၸင်ႇဝႃႈ ႁဝ်းႁဵတ်းၵၢၼ်တြႃးၼၼ်ႉၼႆၵေႃႈ ႁဝ်းယႃႇပေဢဝ်လွင်ႈသဵင် သပ်ႉပသဵင်ၼႆႉ မႃးၶဝ်ႈဢူၵ်းၶဝ်ႈၸႂ် ပိၵ်ႉပႅတ်ႈလႄႈ ႁူတူဝ်ၼၼ်ႉၵေႃႈ ပေႃးဢမ်ႇမီးႁူၵေႃႈ ဢမ်ႇၸၢင်ႈဢဝ်သဵင်သင်မႃးၶဝ်ႈဢဝ်ဢႃႈ။ ဢၼ်ၼႆႉႁဝ်းဝႃႈပဵၼ် ႁူႉလွင်ႈၼႂ်းၼႃႇမထမ်းၵႃႈႁဝ်းဢႃႈ၊ ဢမ်ႇၸႂ်ႈဝႃႈတတ်းႁူပႅတ်ႈတႄႉ ဢမ်ႇၸႂ်ႈၼႃႇ။ တုၵ်ႉၶယွၼ်ႉမၼ်းၼင်ႇၵဝ်ႇ တတ်းပႅတ်ႈၵေႃႈ သမ်ႉလူဝ်ႇယႃၼႆႉ မိူၼ်ပိူၼ်ႈၵေႃႈ သမ်ႉလိူဝ်ၸႂ်ၼင်ႇၵဝ်ႇ။ ဢၼ်ၼႆႉႁဝ်းဝႃႈ ဢထိပ်ႉပႄႇမၼ်း ၼႂ်းၼႃႇမထမ်းၵႃႈ ၼႂ်းရုပ်ႈၵေႃႈ မၼ်းတိုၵ်ႉပဵၼ်ရုပ်ႈႁင်းမၼ်းၵူၺ်းၼင်ႇၵဝ်ႇ။ မၢၵ်ႇတႃတီႈလႆႈႁၼ်ႁၢင်ႈၼၼ်ႉၼႆႉၵေႃႈ ယႃႉပႅတ်ႈယဝ်ႉ ၶွၵ်ႈပႅတ်ႈယဝ်ႉ၊ ယႃႇပေမၼ်းမီးယဝ်ႉဢႃႈ၊ ယႃႇပေၵႂႃႇဢဝ်လွင်ႈႁၢင်ႈ ဢၼ်ႁဝ်းလႆႈႁၼ်မႃး ၵူႈသၢမ်သႅၼ်းပိူင် မႃးၶဝ်ႈဢူၵ်းၶဝ်ႈၸႂ်ယဝ်ႉ လူဝ်ႇယႃႉပႅတ်ႈဢႃႈ။ ၽူႈလင်တီႈဢၼ်ႁဝ်းလႆႈတိတ်းလွင်ႈသဵဝ်ႈ ဢၼ်ၼႆႉႁွမ် ဢၼ်ၼႆႉမဵၼ် ၸိူဝ်းၼႆႉၵေႃႈ ယႃႉပႅတ်ႈယဝ်ႉ၊ ယႃႇပေမၼ်းမီးဢႃႈ။ ၽူႈလင်ၼႆႉၵေႃႈ ဢဝ်ဢွၵ်ႇပႅတ်ႈလႄႈ သူပ်းဢရသႃႇ တီႈဢၼ်ႁဝ်းလႆႈၸိမ်းလႆႈၵိၼ်ယူႇၼၼ်ႉၼႆႉၵေႃႈ ၵိၼ်ပိူဝ်ႈလူဝ်ႇယူႇၵူၺ်း၊ ဢမ်ႇၸႂ်ႈဝႃႈ ယူႇတီႈလႆႈၵိၼ်ဢၼ်ၶႅမ်ႉဢၼ်လႅပ်ႈ ဢၼ်ၶိုၵ်ႉဢၼ်တွၼ်း ဢမ်ႇၸႂ်ႈၼႆ။ ဢၼ်ၼၼ်ႉၵေႃႈ သိမ်းပႅတ်ႈလႄႈ လွင်ႈၵိၼ်ၼၼ်ႉၵေႃႈ ယႃႇပေဢဝ်မႃးၶဝ်ႈဢူၵ်းၶဝ်ႈၸႂ်ပူၼ်ႉ။ လွင်ႈတူဝ်သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆ တီႈဢၼ်ႁဝ်းလႆႈထိလႆႈတိူဝ်ႉ လႆႈၼုင်ႈလႆႈဝႆၼၼ်ႉၼႆႉၵေႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇ ၶႄႉႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇၵူၺ်းၼင်ႇၵဝ်ႇ၊ ဢမ်ႇၸႂ်ႈတေလႆႈၶႄႉၶဵင်ႇလႄႈ ႁႂ်ႈပိူၼ်ႈပေႃးဢၢမ်းဢေႃး ဢမ်ႇၸႂ်ႈ။ ဢမ်ႇၵတ်းယဵၼ်ဢဝ်ႁိုဝ် ၵမ်းၼႆႉ။ ပေႃးတေဝႃႈ ႁဝ်းတေၵႂႃႇဝူၼ်ႉၶႆႈၸႂ်လွင်ႈသင်ဢႃႈ ၵမ်းၼႆႉ။ မၼ်းမီးသွင်ပိူင်ၼင်ႇၵဝ်ႇဢေႃႈၼေႃႈ။ ၵၢၼ်ဢၼ်ႁဝ်းဝႃႈ ယႃႉပႅတ်ႈသဵင်ႈသဵင်ႈလႄႈ ႁိူၼ်းလင်ၼႆႉၼႆႉ သင်ဝႃႈဢမ်ႇမီးၽႂ်လဵင်ႉၼႆၵေႃႈ ယွၼ်းၵိၼ်လႄႈၼႆႉ။ မၼ်းမိူၼ်ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉၼႃႇ၊ ဢမ်ႇပၼ်ၼူမ်ပၼ် ဢမ်ႇပေႃးလူဝ်ႇပၼ်တၵႃႇႁႂ်ႈမႆႈၸႂ်ၼၼ်ႉၼႃႇ။ တီႈလႂ်မၼ်းၸမ်ဝၢၼ်ႈၸမ်ၶူင်ႇၵေႃႈ မၼ်းမီးယူႇၼႃႇ ၵွၵ်းယွၼ်းမၼ်း ပိူၼ်ႈတိုၼ်းပၼ်ဢႃႈ၊ ပိူၼ်ႈၵေႃႈၸူမ်းပၼ်ၼင်ႇၵဝ်ႇ။ ၵေႃႈပဵၼ်ၸဝ်ႈသင်ႇၶႃႇရႁၢၼ်းၼႆႉ မၼ်းမီးႁေႃမီးႁိူၼ်းဢႃႈ၊ ဢထိပ်ႉပႄႇမၼ်း မီးႁေႃမီးႁိူၼ်း မီးလုၵ်ႈမီးလၢင်းသင်ဢဝ်ဢႃႈ၊ ၸုၼ်ႉဢဝ်လူး မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ လုၵ်ႈၵေႃႈ ပိူၼ်ႈတူၺ်းႁဝ်းလူး ၵေႃႈၸုၼ်ႉဢဝ် တေၵႂႃႇမႆႈၸႂ်ႁင်းပိူၼ်ႈၼႃႇ၊ ပိူၼ်ႈပျေႃႇၵေႃႈ လွင်ႈပိူၼ်ႈၼၼ်ႉၼႃႇ ႁႂ်ႈပိူၼ်ႈပျေႃႇလီလီလူး။ ႁိူၼ်းႁဝ်းၵေႃႈ ဢမ်ႇမီးဢဝ်လူး၊ ႁဝ်းတေၵႂႃႇမႆႈၸႂ်ႁိူၼ်းၼႃႇ၊ ႁဝ်းတေလႆႈထၢမ်းၼႃႈႁိူၼ်းၵေႃႈ ဢမ်ႇလူဝ်ႇထၢမ်းဢဝ်ဢႃႈ။ ၵမ်းလူဝ်ႇသႂ်ႇၵႃႈၼမ်ႉ ၵမ်းလူဝ်ႇသႂ်ႇၵႃႈၾႆးဝႃႈ ၵမ်းလူဝ်ႇလႆႈလုမ်းလႃးႁိူၼ်းဝႃႈ ၵမ်းလင်ၶႃးပွင်ႇဝႃႈ ၵမ်းၽၵ်းတူဢမ်ႇလီဝႃႈ ၸိူင်ႉၼႆ ၵုမ်ႇၵႃႈမႆႈၸႂ် လူဝ်ႇလုမ်းလႃးႁိူၼ်းယူႇတိၵ်းတိၵ်းတႄႉ ဢမ်ႇပဵၼ်ယဝ်ႉ။ ယႃႉပႅတ်ႈသဵင်ႈသဵင်ႈ။ မႃးပဵၼ်လုၵ်ႈၽြႃးပဵၼ်ၸဝ်ႈ ယွၼ်းၵိၼ်ယဝ်ႉၵေႃႈ ဢမ်ႇလူဝ်ႇလႆႈသုၵ်ႉသၵ်ႉ ဢမ်ႇလူဝ်ႇႁႃၵိၼ် ဢမ်ႇလူဝ်ႇလႆႈၵႂႃႇၵႃႉၵႂႃႇၶၢႆသင်ဢႃႈ။ ဢၼ်ၼႆႉၵေႃႈ မၼ်းတေၵတ်းယဵၼ်ၵႂႃႇၼၼ်ႉၼႃႇ။ ႁဝ်းဝႃႈ ဢထိပ်ႉပႄႇမၼ်းၵေႃႈ ႁဝ်းဝႃႈၼေႃႈ ႁဝ်းဝႃႈ ႁႂ်ႈမၼ်း ႁၼ်ၼမ်ႉႁၼ်တူဝ် ႁႂ်ႈမၼ်းပဵၼ်လၵ်းၼၵ်း။ ဢထိပ်ႉပႄႇမၼ်း ဢၼ်ႁဝ်းတေၽိုၵ်းတႃႇတေၸုၼ်ႉ ၼႂ်းၶၼ်ႇထႃႇႁႃႈပိူင် တႃႇတေၸုၼ်ႉႁိူၼ်းၸဝ်ႈၵဝ်ႇၼၼ်ႉ။ ပေႃးပဵၼ်ၸိူင်ႉၼၼ် ပေႃးႁဝ်းမႃးဝူၼ်ႉထတ်းသၢင်တူၺ်းလီလီၼႆႉ မၼ်းၵတ်းယဵၼ်ယဝ်ႉၼႃႇ၊ မၼ်းဢမ်ႇပၼ်တၢင်းမႆႈၽႂ်ယဝ်ႉၼႃႇ။ မိူဝ်ႈလဵဝ်ႁဝ်းဝႃႈ သင်ႇၶႃႇၵေႃႈ သမ်ႉၵႄႇလူး မၼ်းမီးလွင်ႈၽႂ်ဢမ်ႇသႂ်ႇ၊ တေႃႈတႄႉ ႁဝ်းဢိမ်ႇလႆႈၼႆၵေႃႈ ယဝ်ႉၼႃႇ၊ မၼ်းဢမ်ႇၸႂ်ႈလူဝ်ႇဢဝ်မႃးၼမ်သင်ၵႃႈႁိုဝ်။ ၸႃႉမႃႇယေးၵေႃႈလႆႈ၊ ႁဝ်းမိူဝ်းႁႃတုင်းသွမ်း ၸမ်ဝၢၼ်ႈၸမ်ၶူင်ႇ ယူႇလႆႈ ၽြႃးပဵၼ်ၸဝ်ႈသွၼ်ဝႆႉ ႁႂ်ႈလႆႈတုင်းသွမ်းၵိၼ်ၼၼ်ႉ ၼႂ်းထုတင်ႇၵဝတ်ႉ 13 ၼႆႉၵေႃႈ မီးဝႆႉယူႇလူး။ ၼိုင်ႈ တုင်းသွမ်းၵိၼ် ယူႇသေႇသေႇ၊ သွင် ၵိၼ်ၼႂ်းသပိတ်ႈ၊ သၢမ် ၵိၼ်တႃႇလဵဝ်၊ သီႇ ၵိၼ်ယဝ်ႉ ပေႃးလုၵ်ႉၵေႃႈဢမ်ႇၵိၼ်ၼႃႇ၊ ႁႃႈ ပိူၼ်ႈမႃးသူင်ႇတၢင်းလင်ၵေႃႈဢမ်ႇဢဝ်။ ၸိူင်ႉၼႆ ၼႆႉၵေႃႈ မၼ်းပဵၼ်ၽွၼ်းလီ ၼႂ်းထုတင်ႇၵဝတ်ႉ 13 ႁဵတ်းႁႂ်ႈၸႂ်ႁဝ်းဢမ်ႇမီး လေႃးၽ တေႃးသ မေႃးႁ ႁႂ်ႈမၼ်းဝဝ်လူင်းၼၼ်ႉၼႃႇ။ ပေႃးဝႃႈတႄႉ မၼ်းၵတ်းယဵၼ်ၼႃႇ။ ပေႃးပဵၼ်ၼၼ်ၼႆၼႆႉ ၸႂ်ၼႆႉ မၼ်းဢိတ်ႉသရ ယဝ်ႉၵေႃႈ ၵၢၼ်တြႃး မၵ်ႉတြႃး ၽူဝ်ႇတြႃးၼႆႉၵေႃႈ မၼ်းတေၸဵဝ်းထိုင်ဝႆးဢိတ်းၼိုင်ႈ။ ၼႂ်းသႃႇသၼႃႇပုတ်ႉထ ၶၼ်ၽြႃးပဵၼ်ၸဝ်ႈၼႆႉ ပေႃးၵေႃႉလႂ်ႁတ်းႁၢၼ်ၶဝ်ႈမႃးၼႂ်းသႃႇသၼႃႇၼႆႉ တေလႆႈယူႇၸွမ်းပၵ်းပိူင်ယဝ်ႉၼႆၵေႃႈ ၵၢၼ်တြႃးၵေႃႈ တူဝ်ႈတွၼ်း ဢမ်ႇပေႃးလူဝ်ႇလႆႈမႆႈၸႂ် လွင်ႈၵႃႉလွင်ႈၶၢႆ ဢမ်ႇပေႃးလူဝ်ႇလႆႈမႆႈၸႂ် လွင်ႈတႃႇတေသႂ်ႇသူပ်းသႂ်ႇတွင်ႉ။ ၵူၼ်းၵမ်ႈၼမ်ၼႆႉ မၼ်းလူဝ်ႇႁဵတ်းႁႃ လူဝ်ႇႁႃၵိၼ်ႁႃဝႃႈလူး၊ လူဝ်ႇလႆႈၵိၼ်လီၵိၼ်ၼွၼ်းလီၼႃႇ။ ဢၼ်ၼႆႉ ႁဝ်းဝႃႈ ပိူင်တႅၵ်ႈလွင်ႈတၢင်းယုၵ်ႈၼၢမ်ႇၶၼ်ႇထႃႇၼႆႉ ႁဝ်းလူဝ်ႇလႆႈႁတ်းၸုၼ်ႉၸိူင်ႉၼၼ်ၵေႃႈ ႁဝ်းဝႃႈ မၼ်းၸႂ်ႉမႃးႁိုင်ယဝ်ႉလူး၊ မၼ်းၵူၼ်ႇလုမ်းပင်း ဝၼ်းၼိုင်ႈၵေႃႈ တေပဵၼ်ဝၼ်းၼိုင်ႈၼင်ႇၵဝ်ႇ၊ တေပိုင်ႈဢိင်သင်လႆႈတႄႉ။ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ဢထိပ်ႉပႄႇမၼ်းၼၼ်ႉ ၼႂ်းမိူဝ်ႈဢမ်ႇပိုင်ႈဢိင်လႆႈၵေႃႈ ၸုၼ်ႉၼႄၽႃႈလႄႈ ဝၢင်းလႄႈ တေၶႂ်ႈဢဝ်မႃးပဵၼ်ၶွင်ၵဝ် ယၢင်ႇတိၵ်းတိၵ်းၼၼ်ႉၼႃႇ။ တီႈတႄႉ မၼ်းဢမ်ႇၸႂ်ႈတူဝ်ၵဝ်ၵေႃႈ ယင်းတိုၵ်ႉဝႃႈပဵၼ်တူဝ်ၵဝ်တိၵ်းတိၵ်းလႃႇ။ တီႈတႄႉဝႃႈ မၼ်းဢမ်ႇၸႂ်ႈၸႂ်ၵဝ်ၼႆၵေႃႈ လုၵ်ႈတူဝ်ၵဝ်ၼၼ်ႉ မၼ်းသမ်ႉဝႃႈဢမ်ႇၸႂ်ႈတူဝ်ၵဝ်၊ မၼ်းသမ်ႉဢမ်ႇၸႂ်ႈဝႃႈ ၶႂ်ႈတူၺ်းၵဝ် ဢၼ်ဝႃႈၼၼ်ႉ မၼ်းသမ်ႉပွႆႇလႃႉပွႆႇပႅတ်ႈၵဝ်လႆႈၼႆ ၵဝ်သမ်ႉတေၵုမ်ႇၵႃႈၵႂႃႇႁႃ ဝွၼ်းၶေႃမၼ်းၼႆ ယွၼ်းယူႇၸွမ်းမၼ်းယၢင်ႇတိၵ်းတိၵ်းၼၼ်ႉၼႃႇ။ သမ်ႉမႃးပဵၼ်လုၵ်ႈၵဝ်တိၵ်းတိၵ်းလႃႇ၊ တေမီးဢၵျွင်းဢၵျူဝ်းလီသင် ပွႆႇလႄႈၼၼ်ႉၼႃႇ ပွင်ႇဝႃႈၼၼ်ၼႃႇ ႁိူၼ်းယုၵ်ႈၼၼ်ႉ။ ၵမ်းၼႆႉ လုၵ်ႈၶွင်ဝိၺ်ႇၺၢၼ်ႇ ႁိူၼ်းလင်ဝိၺ်ႇၺၢၼ်ႇ တီႈတႄႉမၼ်း ဢမ်ႇၸႂ်ႈၸႂ်ၵဝ်၊ ၵဝ်ၵေႃႈ သမ်ႉမႃးတိုၵ်ႉဝႃႈ ပဵၼ်ၸႂ်ၵဝ်ယူႇ၊ ပဵၼ်လုၵ်ႈ ပဵၼ်ႁူဝ်ၸႂ်ၵဝ်ယူႇ၊ လုၵ်ႈၼႂ်းမၢၵ်ႇႁူဝ်ၸႂ်ၵဝ်ယူႇ။ တီႈတႄႉ ပိူၼ်ႈပေႃးဢမ်ႇသွၼ်ႁဝ်းပဵၼ်ပေႃႈမႄႈယဝ်ႉၼႆ ႁဝ်းသမ်ႉတေဢဝ်မႃးပဵၼ်လုၵ်ႈႁဝ်း တိၵ်းတိၵ်းႁဵတ်းသင်။ ပွႆႇၽႃႈဝၢင်းပႅတ်ႈလႄႈ၊ ယႃႇပေသေလၢႆယဝ်ႉ၊ ယႃႇပေၶႂ်ႈယူႇယဝ်ႉ။ မဵဝ်းတီႈႁဵတ်းႁႂ်ႈႁဝ်း တုၵ်ႉၶၶၢၼ်ၸႂ် ယူႇၼႂ်းသင်ႇသႃႇရဝတ်ႉ တုၵ်ႉၶၶၢၼ်ၸႂ်လူင်ၼႆႉ ပွႆႇၽႃႈဝၢင်းပႅတ်ႈလႄႈ ၼႆၼႃႇ။ ဢၼ်ၼႆႉ ႁဝ်းမႃးၽိုၵ်းၵေႃႈ ဢထိပ်ႉပႄႇ ပဵၼ်ၸိူင်ႉၼႆၼင်ႇၵဝ်ႇ။ ၵေႃႈၼႆ သၢမ်မႃး ၼႂ်းႁိူၼ်းဝေႇတၼႃႇ လုၵ်ႈဢၼ်တီႈပဵၼ်လုၵ်ႈဝေႇတၼႃႇၼၼ်ႉၼႆၵေႃႈ ပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼႆလႄႈ မၼ်းၵေႃႈႁဵတ်းၵႂႃႇၵႃႈဝႃႈၵႃႈပဵၼ် တူၺ်းသီႇတူၺ်းႁႃႈ မၼ်းၶႂ်ႈႁဵတ်းၸိူင်ႉႁဵတ်း ၶႂ်ႈမႃးၸိူင်ႉမႃး ၶႂ်ႈဝႃႈၸိူင်ႉဝႃႈ ဢဝ်မၼ်းဝႃႈၵႃႈဝႃႈၵႃႈပဵၼ် ပေႃးဢမ်ႇတူၺ်းၼႃႈတူၺ်းတႃ ၵေႃႉပဵၼ်ပေႃႈပဵၼ်မႄႈမၼ်းၼၼ်ႉ ၼႂ်းမိူဝ်ႈပိူၼ်ႈႁဵတ်းလႆႈၵေႃႈ ႁဝ်းၵေႃႈလူဝ်ႇႁဵတ်းလႆႈ။ ၼႂ်းမိူဝ်ႈပိူၼ်ႈသွၼ်ႁဝ်းပဵၼ်ပေႃႈမႄႈၵေႃႈ ႁဝ်းၵေႃႈယႃႇပေသွၼ်ပိူၼ်ႈပဵၼ်လုၵ်ႈယဝ်ႉၼႆ။ ၵိူတ်ႇမႃးၵေႃႈ ၵေႃႉလဵဝ်ၵူၺ်းၼင်ႇၵဝ်ႇ ပိူၼ်ႈမႃးၸွမ်းလူးၼႆ။ ဝႆႉၸႂ်ၸိူင်ႉၼႆၵေႃႈ ၽႃႈဝၢင်းပႅတ်ႈလႄႈ ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းလူး။ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ လုၵ်ႈသၺ်ႇၺႃႇ တီႈမၼ်းပဵၼ်ယူႇၼၼ်ႉၼႆ မၼ်းပဵၼ်ၶွင်ႁဝ်း ႁဝ်းၵေႃႈသမ်ႉတိုၵ်ႉဝႃႈပဵၼ်ၶွင်ႁဝ်းယူႇ။ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်၊ မၼ်းၶႂ်ႈၵႂႃႇၽုတ်းတီႈလႂ်ၵေႃႈၽုတ်း၊ ၶႂ်ႈၵႂႃႇပေႃႇတီႈလႂ်ၵေႃႈပေႃႇ၊ မၼ်းၶႂ်ႈၵႂႃႇတွင်းတီႈလႂ်ၼႆၵေႃႈ တွင်းယူႇတိၵ်းတိၵ်းၼႆၸိုင် မၼ်းတိုၼ်းတေဢမ်ႇမိူၼ်ဢူၵ်းမိူၼ်ၸႂ်ႁဝ်းလႆႈ။ ပိူၼ်ႈႁဵတ်းလႆႈႁင်းႁဝ်းၵေႃႈ ႁဝ်းလူဝ်ႇႁဵတ်းလႆႈႁင်းပိူၼ်ႈၵႂႃႇ။ ၼႆႉၵေႃႈ မၼ်းဢမ်ႇၸႂ်ႈၵဝ်လူင် ဢမ်ႇၸႂ်ႈလုၵ်ႈၵဝ်လူင် ဢၼတ်ႉတႃႇ။ ၶၢႆႉလႄႈ ယၢႆႉလႄႈ ယႃႇပေၶႂ်ႈသေလၢႆယူႇၸွမ်းထႅင်ႈသေပွၵ်ႈယဝ်ႉ။ ယႃႇပေပွၵ်ႈၶိုၼ်းမႃးပေႃးသွင်ယဝ်ႉ၊ ႁႂ်ႈမၼ်းယဝ်ႉၵမ်းၼႆႉ ႁႂ်ႈမၼ်းပေႃးၵမ်းၼႆႉ ႁႂ်ႈမၼ်းသုတ်းၵမ်းၼႆႉ ႁႂ်ႈမၼ်းသဵင်ႈၵမ်းၼႆႉ ဝႆႉၸႂ်ၸိူင်ႉၼႆ တႃႇမၼ်းတေယႃႉၵွႆပႅတ်ႈ။ ၽႃႈပႅတ်ႈဢၼ်ဝႃႈၼႆႉ ပဵၼ်လႆႈၼႆႉ မၼ်းတိုၼ်းမီး တိုၼ်းပဵၼ်လႆႈ။ ပေႃးဝႆႉၸႂ်ၶၢတ်ႇၶၢတ်ႇပုတ်းပုတ်း ၸိူင်ႉၼႆၵေႃႈ တႄႉၼႆႉ ႁိူၼ်းသင်ႇၶႃႇရၼၼ်ႉလူး ၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ၼႂ်းလုၵ်ႈသင်ႇၶႃႇရ ႁိူၼ်းလုၵ်ႈသင်ႇၶႃႇရၼၼ်ႉၼႆၵေႃႈ ၸိူင်ႉႁိုဝ်ၼႆၵေႃႈ ပိူၼ်ႈသွၼ်ဝႃႈ ႁဝ်းၼႆႉပဵၼ်ပေႃႈပဵၼ်မႄႈယဝ်ႉ ႁဝ်းၶႂ်ႈဝူၼ်ႉဝႃႈ ပဵၼ်လုၵ်ႈႁဝ်းတၢၼ်ႇႁိုဝ်ၼႆၵေႃႈ မၼ်းၵေႃႈတိုၼ်းတေဢမ်ႇဝူၼ်ႉဝႃႈ ပဵၼ်ပေႃႈပဵၼ်မႄႈ ဢမ်ႇဝူၼ်ႉဝႃႈ ပဵၼ်ၶွင်ႁဝ်းယဝ်ႉ။ မၼ်းၶႂ်ႈပဵၼ်ႁိုဝ်ပဵၼ် မၼ်းၶႂ်ႈၵႂႃႇလႂ်ၵႂႃႇ မၼ်းၶႂ်ႈလႄႇလႂ်လႄႇ မၼ်းၶႂ်ႈဢႅဝ်ႇလႂ်ဢႅဝ်ႇၼႆ မၼ်းၶႂ်ႈၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ မၼ်းတိုၼ်းဢမ်ႇႁူၼ်လင်ပွၵ်ႈမႃး တႃႇတေမႃးတူၺ်းလူလုမ်းလႃးႁဝ်းၼႆ ဢီးလူႁဝ်းသေဢိတ်းဢႃႈ။ ၵႂႃႇတိၵ်းတိၵ်းဢႃႈ သင်ႇၶႃႇရၼႆႉ ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၶၢႆႉၶၢႆႉၵႂႃႇ တေႁႂ်ႈပွၵ်ႈၶိုၼ်းမႃးမိူၼ်ၵဝ်ႇမီး ၼႆႁွင်ႉဝႃႈ သင်ႇၶႃႇရ။ လႅၵ်ႈလၢႆႈၶၢႆႉ သိုပ်ႇပဵၼ်သိုပ်ႇလူႉ မီးမိူဝ်ႈၵိုတ်းမိူဝ်ႈလိူဝ်ႈ ဢမ်ႇပွၵ်ႈၶိုၼ်းဢဝ်ၵဝ်ႇ။ မိူဝ်ႈဝႃးလႄႈမိူဝ်ႈၼႆႉၵေႃႈ ဢမ်ႇမိူၼ်ၵဝ်ႇဢႃႈ ပူၼ်ႉၵႂႃႇယဝ်ႉဢႃႈ မိူဝ်ႈဝႃးၼၼ်ႉၵေႃႈ။ ပေႃးမိူဝ်ႈၼႆႉပူၼ်ႉၵေႃႈ သမ်ႉၶိုၼ်းတေပဵၼ်မိူဝ်ႈဝႃးၶိုၼ်းဢႃႈ၊ မိူဝ်ႈၽုၵ်ႈၼႆႉ သမ်ႉတေပဵၼ်မိူဝ်ႈၼႆႉဢႃႈ။ ႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆႉ ၶဝ်တိုၼ်းမႃးလူလႄလုမ်းလႃး ၶဝ်တိုၼ်းၵႂႃႇ ၶႂ်ႈၵႂႃႇတီႈလႂ်ၵေႃႈၵႂႃႇ ၶႂ်ႈပွႆႇၸိူဝ်ႉၵေႃႈပွႆႇ ၶႂ်ႈၽႃႈၸိူဝ်ႉၵေႃႈၽႃႈၵႂႃႇ တိုၼ်းဢမ်ႇဢဝ်ၶဝ်ႈဢူၵ်းၶဝ်ႈၸႂ်ၶဝ်ယဝ်ႉ။ ႁဝ်းသမ်ႉၵုမ်ႇၵႃႈတီႈဢဝ်မႃးၶဝ်ႈဢူၵ်းၶဝ်ႈၸႂ်လႄႈ တိုၵ်ႉဝူၼ်ႉယူႇလွင်ႈတၢင်းၵဝ်ႇတၢင်းလင်ၼႆႉ ၶႂ်ႈႁႂ်ႈမၼ်းပွၵ်ႈမႃးမိူၼ်ၵဝ်ႇ ဢၼ်ဝႃႈၼႆႉ ဢမ်ႇပဵၼ်လႆႈယဝ်ႉ။ ယူႇၵႂႃႇၵေႃႈ တုၵ်ႉၶၶၢၼ်ၸႂ် လွၵ်ႇလွၵ်ႇလၢႆလၢႆၵူၺ်း တေယူႇႁဵတ်းသင်လႃႇ ပွႆႇၽႃႈဝၢင်းပႅတ်ႈသဵင်ႈသဵင်ႈၼႆလႄႈ ၼႂ်းႁိူၼ်းၶၼ်ႇထႃႇ တင်းမူတ်းတင်းသဵင်ႈၼႆႉ ၼႂ်းလုၵ်ႈတီႈမၼ်းမီးဝႆႉၼႆႉ ယႃႇပေၵႂႃႇထၢင်ႇပေႃးသွင်ယဝ်ႉၼႆႉ။ ထိုင်ပွၵ်ႈႁိူၼ်းၸဝ်ႈၵဝ်ႇၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇၼႆႉ ဢထိပ်ႉပႄႇမၼ်းၼႃႇ ယႃႇပေၵူဝ်ယဝ်ႉ ၸုၼ်ႉပႅတ်ႈလႄႈ ႁိူၼ်းၸဝ်ႈၵဝ်ႇၼၼ်ႉၵေႃႈ ဢမ်ႇပဵၼ်တီႈဢၼ်လီလူလီတူၺ်းယင်ယဝ်ႉလူး။ မၼ်းပေႃးလူႉ ပေႃးၵူၼ်ႇ ပေႃးၵွႆ ပေႃးပင်းယဝ်ႉ လင်ၶႃးမၼ်းပေႃးႁူဝ်ႈ ၽတူပေႃးၵွႆ မူတ်ႉပူၵ်ႇမူင်ႇမႅင်း ပေႃးသႂ်ႇၵိၼ်လွၼ်ႉမၼ်းမူတ်းမူတ်းယဝ်ႉ။ လူမ်းမႃးထွင်ႇမႃးၸိူင်ႉၼႆၵေႃႈ ၶဝ်ႈၵႂႃႇသဵင်ႈသဵင်ႈ ပဵၼ်ဢၼ်ယူႇဢမ်ႇၵတ်းဢမ်ႇယဵၼ်လႆႈယဝ်ႉၼႆႉ သမ်ႉတေသေလၢႆမၼ်းႁႅင်း ပွႆႇၽႃႈဝၢင်းပႅတ်ႈလႄႈလႄႈ ဢမ်ႇမီးႁိူၼ်းယူႇၼႆၵေႃႈ လူဝ်ႇၵႂႃႇယွၼ်းပိူၼ်ႈ ဢမ်ႇမီးတီႈယူႇတီႈသဝ်းၵိၼ်ၵေႃႈ တီႈလႂ်မၼ်းၵတ်းယဵၼ်ၼႆၵေႃႈ လူဝ်ႇၵႂႃႇႁူမ်ႈၽူၺ်းတီႈၼၼ်ႈ ၵႂႃႇႁူမ်ႈၽူၺ်းတီႈဢၼ်ႁဝ်းဢမ်ႇမီးလွင်ႈတၢင်းယိပ်းယပ်းၵပ်းမၼ်း ၵႂႃႇႁူမ်ႈၽူၺ်းတီႈဢၼ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ၶွင်ႁဝ်း ယူႇတီႈလႂ် သဝ်းတီႈလႂ် ၵႂႃႇတီႈလႂ်ၼႆၵေႃႈ မၼ်းပဵၼ်တီႈဢၼ်မႆႈၸႂ် မႆႈဢူၵ်းမႆႈၸႂ်။ တေႃႈတႄႉယူႇၵႂႃႇ ႁႂ်ႈမၼ်းသေႃႉလႅတ်ႇသေႃႉၽူၼ် ဢမ်ႇမီးၵႃႈမီးၶၼ်သင် တီႈဢၼ်တူဝ်ၸဝ်ႈၵဝ်ႇယူႇသဝ်းၼႆႉ ဢမ်ႇၵဵပ်း ဢမ်ႇသိမ်း ဢမ်ႇႁွမ် ဢဝ်ဢွၵ်ႇ ဢဝ်ဢွၵ်ႇ။ ပေႃးၵႂႃႇယူႇတီႈဢၼ်မၼ်းဢမ်ႇမီးၵႃႈမီးၶၼ် ဢမ်ႇၸႂ်ႈပဵၼ်ၶွင်ႁဝ်း ဢမ်ႇၸႂ်ႈပဵၼ်ဢၼ်ၶႅမ်ႉဢၼ်လႅပ်ႈ တေႃႈတႄႉ ၼွၼ်းလႆႈယူႇလႆႈ တေႃႈတႄႉ ႁႄႉၽူၼ်ႁႄႉလႅတ်ႇၵူၺ်းၵေႃႈ သၢမ်းသႃႇယဝ်ႉ။ ၵွပ်ႈပိူဝ်ႈတီႈၼၼ်ႉၼႆႉ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်တီႈဢၼ်ႁဵတ်းႁႂ်ႈႁဝ်းၵတ်းယဵၼ် ဢၼ်ၼၼ်ႉတႄႉ သၢင်ႇထုၵ်ႇ။ ထိုင်ၶၢဝ်းယၢမ်းလူဝ်ႇၵိၼ်မႃးၵေႃႈ လူဝ်ႇယွၼ်းၵိၼ် ဢမ်ႇပေႃးလူဝ်ႇလႆႈမႆႈၸႂ်။ ထိုင်ၶိင်းၶၢဝ်းယၢမ်းလူဝ်ႇလိုဝ်ႈလူဝ်ႇၵတ်းယဵၼ်မႃးၼႆၵေႃႈ လိုဝ်ႈတီႈဢၼ်မၼ်းဢမ်ႇၸႂ်ႈပဵၼ်ႁဝ်းပဵၼ်ၸဝ်ႈမၼ်း ဢမ်ႇၸႂ်ႈပဵၼ်ၶွင်ႁိူၼ်းႁဝ်း ဢမ်ႇၸႂ်ႈပဵၼ်တီႈယူႇတၼ်းသဝ်းၶွင်ႁဝ်း ပဵၼ်တီႈဢၼ်သေႃႉလႅတ်ႇသေႃႉၽူၼ်ၼႆႉ ပဵၼ်တီႈဢၼ်ႁဝ်းၸၢင်ႈလူႇၸၢင်ႈၽၵ်ႉၽွၼ်ႇ ၸၢင်ႈၼွၼ်းလႆႈ ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ ဢၼ်ၼႆႉၼႆႉ သၢင်ႇထုၵ်ႇ။ ၼႆႉ ဢထိပ်ႉပႄႇၵေႃႈ ဝူၼ်ႉတူၺ်းလီလီ ႁင်းၽႂ်ႁင်းမၼ်း ဢၼ်ႁဝ်းဝႃႈမိူဝ်ႈၼႆႉ ၼႂ်းၵၢၼ်တႃႇဢၼ်တေမေႃဝႆႉဝၢင်းတူဝ် ဝႆႉဝၢင်းၸႂ်ၼႆႉ ဢထိပ်ႉပႄႇမၼ်းၼႆႉ ပဵၼ်ၸိူင်ႉၼၼ်။ ၼႂ်းၶၼ်ႇထႃႇႁႃႈပိူင် ၵွပ်ႈပိူဝ်ႈႁဝ်းတိတ်းၸပ်းၵပ်းမၼ်းမႃး ပီယၢဝ်းၶၢဝ်းႁိုင် ၵွပ်ႈပိူဝ်ႈဢတ်ႉတ လေႃးၽ လႄႈ မႃႇၼ ႁဵတ်းၵၢၼ်ယူႇ တင်းဝၼ်းတင်းၶိုၼ်း ႁဵတ်းၵၢၼ်ယူႇ ၵူႈၽဝၸၢတ်ႈပၢၼ်။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်၊ မႃႇၼဝႃႈမီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီးၼၼ်ႉ။ ဢၼ်ၸိူဝ်းၼႆႉ ႁဵတ်းၵၢၼ် ႁဵတ်းႁၢင်ႈသၢင်ႈၵၢၼ် ၼႂ်းၶၼ်ႇထႃႇႁႃႈပိူင် ႁဵတ်းႁၢင်ႈသၢင်ႈၵၢၼ် ၼႂ်းလုၵ်ႈ ႁဵတ်းႁၢင်ႈသၢင်ႈၵၢၼ် ၼႂ်းလုၵ်ႈၼႂ်းလၢင်းႁဝ်း ႁဵတ်းၵၢၼ် ႁဵတ်းႁၢင်ႈသၢင်ႈတၢင်း ၼႂ်းတူဝ်ၼႂ်းတူၼ်ႁဝ်းၸိူဝ်းၼႆႉ။ ပေႃးပဵၼ်ၸိူင်ႉၼၼ်ၼႆ ပေႃးမၼ်းယၢပ်ႇသုၵ်ႉသၵ်ႉ ပဵၼ်မႆႈဢူၵ်းမႆႈၸႂ် ပဵၼ်ႁဝ်းလူလႄ လူလႄလုမ်းလႃး ပဵၼ်တီႈႁဵတ်းႁဝ်းၸႂ်တိတ်းၸႂ်ၸပ်းၸႂ်ပႅတ်ႈၼႆႉ ပွႆႇပႅတ်ႈသဵင်ႈသဵင်ႈ ပွႆႇပႅတ်ႈသဵင်ႈသဵင်ႈ ၽႃႈပႅတ်ႈသဵင်ႈသဵင်ႈ။ ယႃႇပေသေလၢႆ ယႃႇပေၶႂ်ႈလႆႈၶႂ်ႈပဵၼ်ၶႂ်ႈမီးထႅင်ႈယဝ်ႉ။ ဢဝ်ဢတ်ႉတဢွၵ်ႇ ဢဝ်မႃႇၼဢွၵ်ႇ ဢဝ်လေႃးၽဢွၵ်ႇ။ ယႃႇပေၶႂ်ႈလႆႈ လေႃးၽ တေႃးသ ယႃႇပေတိတ်းတူဝ်တိတ်းၸႂ် ယႃႇပေယုမ်ႇဝႃႈမီးတူဝ်မီးၸႂ်ၼႃႇ။ မႃႇၼ မီးၵဝ် ၵဝ်မီးၼႃႇ ၸိူဝ်းၼၼ်ႉၵေႃႈ ဢဝ်ဢွၵ်ႇပႅတ်ႈသဵင်ႈသဵင်ႈ ဢမ်ႇမီးသင်ဢႃႈ။ ပေႃးဢမ်ႇမီးသင်ၼႆ ၵတ်းယဵၼ်ၼၼ်ႉၼႃႇ။ ဢၼ်မၼ်းတုၵ်ႉၶၼႆႉ ၵွပ်ႈပိူဝ်ႈႁဝ်းၸႂ်တိတ်းၵေႃႉၼၼ်ႉ ၸႂ်တိတ်းၵေႃႉၼႃႇ။ ႁဵတ်းၵႂႃႇႁဵတ်းမႃး ၸႂ်တိတ်းဝႃႈ ၶႃမၼ်းၸဵပ်းလူး ၼင်ႈဢမ်ႇလႆႈယဝ်ႉ ႁဵတ်းဢမ်ႇလႆႈယဝ်ႉ ယေႃးၵႃႇၼမ်လူး မၼ်းပီးပူၼ်ႉလူး မၼ်းႁိုင်ပူၼ်ႉလူး ၼႆၸိူင်ႉၼႆ။ ဢၼ်ၼႆႉၵေႃႈ ပိူဝ်ႈႁဝ်းဢမ်ႇၶႂ်ႈၽႃႈဝၢင်းပႅတ်ႈႁိူၼ်းၵဝ်ႇ ႁိူၼ်းၵဝ်ႇသဝ်းဝဝ်းမွင် ပဵၼ်ႁိူၼ်းတီႈဢမ်ႇၸၢင်ႈၸႂ်ႉလႆႈယဝ်ႉဢႃႈ။ ဢမ်ႇႁိုင်ၼၢၼ်းမႃး ပေႃးတေလူႉ တေၵူၼ်ႇ တေၵွႆ တေပင်းဢႃႈ။ မႄးတင်း မႄးတီႈၼိုင်ႈ ပေႃးပွင်ႇတီႈၼိုင်ႈယဝ်ႉၼႃႇ။ လင်ၶႃးမၼ်းၼႆႉသင် ၽၵ်းတူမၼ်းၼၼ်ႉၼႆႉသင် မၼ်းပွင်ႇမႃး ပေႃးၽူၼ်ႁူဝ်ၽူၼ်သင်မႃးၼႆႉ ၵႃႈႁႃမႄးၵႂႃႇ ၵမ်းပေႃးပွင်ႇတၢင်းလင်ထႅင်ႈ ၵမ်းပေႃးပွင်ႇတၢင်းဢွင်ႇ ၵမ်းပေႃးပွင်ႇတၢင်းၸၢၼ်းထႅင်ႈယဝ်ႉၼႃႇ။ မၼ်းတေႁဵတ်းႁႂ်ႈႁဝ်းၵတ်းယဵၼ်မိူဝ်ႈလႂ်ႁေပွၵ်ႈလႃႇ ၵွပ်ႈပိူဝ်ႈ မၼ်းၵဝ်ႇသဝ်းဝဝ်းမွင်မၼ်းမႃးႁိုင်ယဝ်ႉလႄႈ ၶႂ်ႈမႄးၵႃႈႁိုဝ်ၼႆၵေႃႈ ႁူႉဝႃႈမၼ်းတေၵူၼ်ႇ တေၵွႆ တေပင်းဝႆႉၼၼ်ႉ။ ၽၵ်းတူၵေႃႈမိူၼ်ၼၼ်ၼင်ႇၵဝ်ႇ မႄးၽၢႆႇၼိုင်ႈၵေႃႈ ၽၵ်းတူၽၢႆႇၼိုင်ႈပေႃးၵွႆယဝ်ႉဢႃႈ။ မၼ်းတေႁဵတ်းႁႂ်ႈၵတ်းယဵၼ်သိူဝ်းသႃႇလႆႈၸိူင်ႉႁိုဝ်လႃႇ ၵုမ်ႇၵႃႈမႄးႁေႃမႄးႁိူၼ်းယူႇတိၵ်းတိၵ်းၼႆႉ ဢမ်ႇမီးမိူဝ်ႈၵတ်းယဵၼ်ၼႆပွၵ်ႈ။ ပေႃးမိူဝ်ႈလႂ်ဢမ်ႇထုပ်ႉပႅတ်ႈလႄႈ မိူဝ်ႈလႂ်ဢမ်ႇႁႂ်ႈမၼ်းပဵၼ်ႁိူၼ်းႁၢမ်းပႅတ်ႈလႄႈၼႆတႄႉၵေႃႈ မၼ်းတေတိတ်းယူႇတိၵ်းတိၵ်းဢႃႈ မၼ်းတေမႆႈၸႂ်ႁိူၼ်းမၼ်းယူႇတိၵ်းတိၵ်းဢႃႈ။ ၼႃႇ ၵႃႈမႄးၵေႃႈသမ်ႉၵႃႈၵဝ်ၵႃႈယွၵ်း တေၵူၼ်ႇတေပင်းယူႇတိၵ်းတိၵ်းၵေႃႈ တႃႇယႃႉပႅတ်ႈလႄႈၵေႃႈယဝ်ႉ ဢမ်ႇလူဝ်ႇၵႂႃႇသေလၢႆမၼ်းၼႃႇ။ မီးႁိူၼ်းယူႇၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ သင်ဝႃႈထၢင်ႇယႂ်ႇတႃႇတေၵႂႃႇလႄႈ လီလိူဝ်သေၼႆႉ ႁိူၼ်းလင်ၼႆႉ ႁဝ်းယူႇဢမ်ႇလႆႈယဝ်ႉၵေႃႈ ႁဝ်းတေၵႂႃႇယူႇတီႈႁိူၼ်းလုၵ်ႈႁဝ်း လုၵ်ႈႁဝ်းၵေႃႈတေလုမ်းလႃး ၵေႃႈမိူၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ မၼ်းသမ်ႉတေပိုင်ႈဢိင်သင်လႆႈလႃႇ ပေႃးႁဝ်းတေၵႂႃႇႁိူၼ်းမႂ်ႇ ၸဝ်ႈမၼ်းသမ်ႉၶီႈပွင်ႉၶီႈလႃႇလူးၵမ်းၼႆႉ သမ်ႉဢမ်ႇႁၵ်ႉလူး သမ်ႉဢမ်ႇလုမ်းလႃးလူး သမ်ႉဢမ်ႇဝႆႉၸႂ်မိူၼ်ပေႃႈမႄႈလူး သမ်ႉတေယူႇႁဵတ်းသင်ဢႃႈ ၸိူင်ႉၼၼ်ၵေႃႈ ၼႂ်းဢၼ်တီႈႁဝ်းမီးလုၵ်ႈႁႃႈၵေႃႉၼၼ်ႉၵေႃႈ ဢမ်ႇလူဝ်ႇသေလၢႆၵႂႃႇထႅင်ႈယဝ်ႉ။ တႃႇယူႇၵတ်းၵတ်းယဵၼ်ယဵၼ် တီႈဢၼ်မၼ်းပဵၼ်ႁဵတ်းႁႂ်ႈႁဝ်းၵတ်းယဵၼ်သၢမ်းသႃႇ တႃႇတေႁဵတ်းႁႂ်ႈႁဝ်းၵတ်းယဵၼ်သၢမ်းသႃႇၼႆႉ ပဵၼ်ႁူမ်ႈၶွင်သႃႇသၼႃႇ ဢၼ်ၼႆႉသၢမ်းသႃႇၼေႃႈ။ ဢၼ်ၵတ်းယဵၼ်သၢမ်းသႃႇ တင်းမူတ်းတင်းသဵင်ႈၼႆႉ ႁူမ်ႈသႃႇသၼႃႇၼႆႉ ၵတ်းယဵၼ်လိူဝ်ပိူၼ်ႈ။ ပိူၼ်ႈႁွင်ႉဝႃႈ ၼိုင်ႈ ႁူမ်ႈတူၼ်ႈမႆႉဝႃႈ။ ႁူမ်ႈတူၼ်ႈမႆႉၵေႃႈ ႁဵတ်းႁႂ်ႈႁဝ်းၵတ်းယဵၼ်ၼင်ႇၵဝ်ႇဝႃႈ။ မိူၼ်ပိူၼ်ႈမုင်ႁိူၼ်းႁဝ်း မုင်ၸိူင်ႉၼႆၼႆႉ ပေႃးလႅတ်ႇမႆႈမႃးၼႆႉ မုင်လဵၵ်းၸိူင်ႉၼႆၼႆႉ မၼ်းမႆႈလူး မႆႈပေႃးဝိုတ်ႉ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 ၼႃႇ။ ႁဝ်းသမ်ႉဢွၼ်ၵၼ်ၵႂႃႇယူႇတီႈငဝ်ႈမႆႉ ဢၼ်ပိူၼ်ႈႁဵတ်းဝႆႉၼၼ်ႉ ငဝ်ႈမႆႉၽူဝ်းထီႇယွင်ႇၼၼ်ႉ ၵတ်းယဵၼ်ၼၼ်ႉၼႃႇ လူမ်းၵေႃႈထွင်မႃးလီလီ ႁူမ်ႈၵေႃႈႁူမ်ႈပၼ် ၵတ်းၵေႃႈၵတ်းယဵၼ်ပၼ် ဢမ်ႇမႆႈ။ ၼႆႉ ပိူၼ်ႈဝႃႈ ႁူမ်ႈသပႃႉႁူမ်ႈၼႆႉ မိူၼ်ႁူမ်ႈတူၼ်ႈမႆႉဝႃႈ။ ႁူမ်ႈတူၼ်ႈမႆႉၼႆႉ ၵတ်းယဵၼ်ဝႃႈ လူမ်းၵေႃႈထွင်ပၼ်ယူႇလၢႆ တူၼ်ႈမႆႉမီးယူႇလၢႆ လူမ်းမၼ်းၵႆႉမႃးၼႆႉ။ ၵူၺ်းၵႃႈ ႁူမ်ႈတူၼ်ႈမႆႉ ဢၼ်ဝႃႈၼႆႉ မၼ်းမိူၼ်ႁူမ်ႈပေႃႈႁူမ်ႈမႄႈဝႃႈ မိူၼ်ႁူမ်ႈပီႈႁူမ်ႈၼွင်ႉဝႃႈ။ ပဵၼ်ၸိူင်ႉႁိုဝ်ၵေႃႈယဝ်ႉၼႆႉ ႁဝ်းၵေႃႈယူႇၸွမ်းပိူၼ်ႈမႃးၼၼ်ႉ မိူဝ်ႈလီၵၼ်ၵေႃႈလီယူႇ ထိုင်မိူဝ်ႈပႅတ်ႈပၢႆႈၵၼ်မႃးၼႆႉၵေႃႈ လိူဝ်သေပေႃႈမႄႈပီႈၼွင်ႉၵူၺ်းဝႃႈ တေတူၺ်းၵၼ်ၸႃႉလီၸိူင်ႉႁိုဝ်ၵေႃႈ မၼ်းယင်းပဵၼ်ပီႈၼွင်ႉၵၼ်ၼႃႇ ဢမ်ႇၸၢင်ႈၶၢတ်ႇၵၼ်လႆႈဝႃႈ ပေႃႈမႄႈပီႈၼွင်ႉၵေႃႈ။ ဢၼ်ၼၼ်ႉၵေႃႈ ၵတ်းယဵၼ်ဝႃႈ ပေႃႈမႄႈႁဝ်းၼၼ်ႉ လႄႈလႄႈလုမ်းလႃးႁဝ်းမႃးတင်ႈတႄႇလဵၵ်ႉၼႃႇ။ တွၼ်ႈပွင်ႉတွၼ်ႈၶႃး ထိုင်ႁဝ်းပဵၼ်ႁိုဝ်မႃးၼႆႉၵေႃႈ တိုၼ်းပၼ်ဢူဝ်းၵၢတ်ႇႁဝ်းသေႇသေႇၼၼ်ႉၼႃႇ ပေႃႈမႄႈပီႈၼွင်ႉ။ ႁူမ်ႈပီႈၼွင်ႉပေႃႈမႄႈၼၼ်ႉ သမ်ႉၶိုတ်းၼႃႇ ႁူမ်ႈသြႃႇသုမႃးဝႃႈ။ ႁူမ်ႈသြႃႇသုမႃးၼႆႉ ပဵၼ်ႁိုဝ် သွၼ်လိၵ်ႈသွၼ်လၢႆး သွၼ်တၢင်းႁူႉတၢင်းမေႃပၼ်ႁဝ်းၼႆႉ မၼ်းတေႁဵတ်းႁႂ်ႈႁဝ်းၵတ်းယဵၼ်သၢမ်းသႃႇလႆႈတင်းၼမ် ႁႂ်ႈႁဝ်းမၢၵ်ႈမီးလီပဵၼ်လႆႈတင်းၼမ် ႁႂ်ႈႁဝ်းမီးပိင်ႇၺႃႇႁူႉတင်းၼမ်လႆႈလႄႈ ၸွင်ႇဝႃႈႁူမ်ႈပေႃႈမႄႈၵေႃႈ ဢမ်ႇပႆႇၶိုတ်းႁူမ်ႈသြႃႇ ၵေႃႉဢၼ်သင်ႇသွၼ်ပၼ် လွင်ႈတၢင်းႁူႉတၢင်းမေႃႁဝ်းၼင်ႇၵဝ်ႇဝႃႈ။ ၵေႃႈၼႆ ႁူမ်ႈသြႃႇၼႆႉၵေႃႈ မၢင်ပွၵ်ႈ ပေႃးၵႂႃႇၺႃးသြႃႇၽိတ်းၵေႃႈ ပၵ်းၶိတ်းတူၵ်း တီႈတႂ်ႈၼင်ႇၵဝ်ႇ လၼ်ႇလူင်းတၢင်းတႂ်ႈၼင်ႇၵဝ်ႇ။ ႁဝ်းဝႃႈ ပေႃးပၵ်းၶိတ်းတူၵ်းၼႆ တႂ်ႈတၢင်းပုၼ်ႉ ႁဝ်းဢမ်ႇႁူႉၼင်ႇၵဝ်ႇ မၼ်းမိူၼ်တႂ်ႈတၢင်းၼႆႉၼေႃႈ။ တႂ်ႈတၢင်းတူၵ်းၶဝ်ၵၢင်ဢႃႈ ပေႃးဝႃႈ ပၵ်းၶိတ်းတူၵ်း မၼ်းပဵၼ်ႁႃယူႇ ၵေႃႈလၼ်ႇတူၵ်း လၼ်ႇလူင်းၼၼ်ႉၼႃႇ လၼ်ႇလူင်းတၢင်းတႂ်ႈဢႃႈ တူၵ်းလူင်းတၢင်းတႂ်ႈၼၼ်ႉၼႃႇၼႆႉ ပေႃးဝႃႈၸိူင်ႉၼႆ ၶဝ်ၸင်ႇတေႁူႉ။ ပေႃးဝႃႈ ပၵ်းၶိတ်းတူၵ်းၼႆ ၶဝ်ၵၢင်ဝႆႉ ႁႂ်ႈယင်းဢႃႈ ပၵ်းၶိတ်းသင်ဢႃႈၼႆ ၶဝ်ထၢမ်။ ၵႂၢမ်းတႆးၼႆႉၵေႃႈ မၼ်းမီးလၢႆသၢမ်သႅၼ်ပိူင်ဢႃႈၼေႃႈ။ ၵႂၢမ်းတႆးမိူင်းႁဝ်းၼႆႉ လေႃးလႄးသုၼ်သၢၼ်တီႈသုတ်းဢႃႈ ၼႂ်းပွတ်းဢွၵ်ႇၶူင်းႁဝ်းၼႆႉ ၵမ်းလေႃးမိူင်းၼိူဝ်ၽွင်ႈ ၵမ်းလေႃးၶိုၼ်ၽွင်ႈ လေႃးတႆးၽွင်ႈ လေႃးမၢၼ်ႈၽွင်ႈ လေႃးလိုဝ်ႉ လေႃးလႅမ်ၽွင်ႈ လေႃးဢႃႇၶႃႇမူးသိူဝ်းၽွင်ႈ ၸိူင်ႉၼႆ ပေႃးယူႇၸမ်ဢႃႇၶႃႇ ယူႇၸွမ်းမူးသိူဝ်း ယူႇၸွမ်းဢႅၼ်ႇၼႆၵေႃႈ လေႃးဢႅၼ်ႇ။ ၵႂၢမ်းတႆးမိူင်းပွတ်းဢွၵ်ႇႁဝ်းၼႆႉ သုၵ်ႉသၵ်ႉလိူဝ်ပိူၼ်ႈတီႈသုတ်းဢႃႈ မၼ်းလေႃးလႄးၼႃႇၼေႃႈ မၼ်းသုၼ်သၢၼ်ၼမ်ၼႃႇ ၼမ်ႉမၼ်းလေႃးၶႆ မၼ်းဝႃႈၼၼ်ၼႃႇ ပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ႁူမ်ႈသြႃႇသုမၢၼ်း ဝႃႈၼၼ် ၵေႃႈမၼ်းၶိုတ်းႁူမ်ႈၶုၼ်ဝႃႈ၊ ႁူမ်ႈၶုၼ်ၼႆႉ ၵတ်းယဵၼ်ဝႃႈ။ ၵွပ်ႈပိူဝ်ႈသင်ၼႆ ၶုၼ်ဢၼ်ဝႃႈၼၼ်ႉ ပေႃးမၼ်းယုၵ်ႉယွင်ႈပၼ်ႁဝ်းၼႆ ၵမ်ႉၵေႃႈယႂ်ႇ။ ယုၵ်ႉယွင်ႈႁဝ်းပဵၼ်သထေးၼႆၵေႃႈ ပဵၼ်သထေးၵမ်းလဵဝ်၊ ယုၵ်ႉယွင်ႈႁဝ်းပဵၼ်ၽွင်းမိူင်းၼႆၵေႃႈ လႆႈပဵၼ်ၽွင်းမိူင်းၵမ်းလဵဝ်၊ ယုၵ်ႉယွင်ႈႁဝ်းပဵၼ်ၶုၼ်သိုၵ်းၼႆၵေႃႈ လႆႈပဵၼ်ၶုၼ်သိုၵ်းၵမ်းလဵဝ်၊ ဢႃႇၼႃႇယႂ်ႇၵိူတ်ႇၶိုၼ်ႈမႃးၵမ်းလဵဝ် ပေႃးၶုၼ်မိူင်းယုၵ်ႉယွင်ႈၼႆ။ ၵူၺ်းၵႃႈ ၵူႈသၢမ်သႅၼ်ပိူင် တီႈဢၼ်ဝႃႈမႃးၼၼ်ႉၼႆႉ တႃႇတေၶိုတ်းႁူမ်ႈၽူၺ်း ႁူမ်ႈငဝ်းသႃႇသၼႃႇပုတ်ႉထၼႆႉ ဢမ်ႇမီးၶိုတ်းသေဢၼ်ဝႃႈ။ ၵွပ်ႈပိူဝ်ႈႁူမ်ႈငဝ်းၵူႈသၢမ်သႅၼ်ပိူင်ၼႆႉ မၼ်းၸၢင်ႈႁဵတ်းႁႂ်ႈႁဝ်းတၢႆၵိူတ်ႇဝႃႈ။ ၶုၼ်ဢၼ်ဝႃႈၼႆႉ ပေႃးမိူဝ်ႈၸႂ်လမ်မႃးတႄႉၵေႃႈ ၶႂ်ႈၵွႆၵေႃႈၵွႆဝႃႈ၊ ၶႂ်ႈမီးၵိူဝ်ၵေႃႈ ပေႃးမၼ်းႁဵတ်းၽိတ်းဢုပတေႇ ၵူတ်းမၢႆဝၢၼ်ႈမိူင်းမႃး ဢမ်ႇထုၵ်ႇၸႂ်ၶုၼ်မႃးၼႆၵေႃႈ မၼ်းတေတဵင်းဢဝ်သဵင်ႈသဵင်ႈဝႃႈ ငိုၼ်းၶမ်းၼႆႉ ၽၢၼ်ၵႂႃႇၵမ်းလဵဝ်ဢႃႈ။ ၼၼ်ႉ ထုၵ်ႇလီယၢပ်ႇသႂ်ႇထွင်ႇၵေႃႈယၢပ်ႇ ထုၵ်ႇလီႁႅမ်ၵေႃႈႁႅမ်ပႅတ်ႈဝႃႈ။ ၸၢင်ႈမီးၽေးၼင်ႇၵဝ်ႇဝႃႈ ႁူမ်ႈႁွႆးၽူၼ်ၶုၼ်ၼၼ်ႉၵေႃႈ။ ပေႃးတေဝႃႈ ႁူမ်ႈၽူၺ်းပေႃႈမႄႈၼၼ်ႉၼႆႉ ပေႃႈမႄႈသမ်ႉတေတၢႆဢွၼ်တၢင်းႁဝ်းလူး၊ ၶဝ်တေဢမ်ႇတူၺ်းႁဝ်းလႆႈထိုင်တေႃႇၸူဝ်ႈၼင်ႇၵဝ်ႇ။ ပီႈၼွင်ႉၼၼ်ႉၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၶဝ်တေတူၺ်းႁဝ်းၵေႃႈ ပိူၼ်ႈမီးလုၵ်ႈမီးလၢင်းယဝ်ႉၼေႃႈ၊ ပိူၼ်ႈၵေႃႈဢဝ်ပုၼ်ႈၽွၼ်း တႃႇတေတူၺ်းလုၵ်ႈတူၺ်းလၢင်း တူၺ်းပီႈတူၺ်းၼွင်ႉၼႃႇ၊ ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉၵေႃႈ တူၺ်းလႆႈယူႇ။ ပဵၼ်ပီႈပဵၼ်ၼွင်ႉသေတႃႉၼႆၵေႃႈ တေႁႂ်ႈမၼ်းမိူၼ်ဢူၵ်းၸႂ်လႄႈ ပၼ်ၵူႈသၢမ်သႅၼ်ပိူင်ၵေႃႈ ဢမ်ႇပၼ်လႆႈ။ ႁူမ်ႈၽူၺ်းတူၼ်ႈမႆႉၼၼ်ႉၵေႃႈ တူၼ်ႈမႆႉ ပေႃးႁိုင်ႁိုင်မႃးၼႆႉ မၼ်းသၢင်ႇထုင်ႇမႃး၊ ပေႃးမိူဝ်ႈၽႃႉႁွင်ႉၽူၼ်လင်မႃးၼႆႉ ၵႂႃႇယူႇဢမ်ႇလႆႈၼင်ႇၵဝ်ႇ၊ ၽႃႉၵႆႉၽႃႇဝႃႈၼၼ်ႉ။ ႁူမ်ႈတူၼ်ႈမႆႉၵေႃႈ ဢမ်ႇသၢင်ႇထုင်ႇတၢႆယွၼ်ႉမၼ်းၼင်ႇၵဝ်ႇ။ မၼ်းႁူမ်ႈလႆႈၸူဝ်ႈၵႅပ်ႉၸူဝ်ႈၶၢဝ်း မိူဝ်ႈဢၼ်မၼ်းမႆႈပူၼ်ႉတီႈလႂ် ၵႂႃႇႁူမ်ႈလႆႈၼင်ႇၵဝ်ႇ။ ပေႃးၽူၼ်ၵေႃႈႁႅင်း ၸိူင်ႉၼႆ တူၼ်ႈမႆႉမၼ်းယူႇႁင်းၵူၺ်းမၼ်း သုင်ႁင်းၵူၺ်းမၼ်းၼႆႉ မၼ်းတေတိုတ်ႉၸၼ်သၢႆၽႃႉၽႃႇ ဢမ်ႇသၢင်ႇထုၵ်ႇၼႆ မၼ်းၽႃႉၽႃႇမႃးၵေႃႈ တၢႆၼင်ႇၵဝ်ႇဝႃႈၼၼ်။ ႁူမ်ႈတူၼ်ႈမႆႉၵေႃႈ ဢမ်ႇလႆႈဝႃႈၵတ်းယဵၼ်လႆႈတႄႉတႄႉဝႃႈ၊ ႁူမ်ႈပေႃႈမႄႈပီႈၼွင်ႉၵေႃႈ ဢမ်ႇလႆႈဝႃႈၵတ်းယဵၼ်လႆႈတႄႉတႄႉဝႃႈ။ ႁူမ်ႈသြႃႇသုမႃးၼၼ်ႉၼႆၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ၊ သြႃႇသုမႃးလီတႄႉၵေႃႈလီယူႇ၊ ပေႃးမၼ်းလီမႃးၼႆၵေႃႈ မိူၼ်ၼင်ႇ သြႃႇသုမႃး တီႈဢၼ်သွၼ်ပၼ်ဢင်ႇၵုလိမၢၼ်းၼၼ်ႉ ၵွပ်ႈပိူဝ်ႈမၼ်းပိင်ႇၺႃႇတၢင်းႁူႉတၢင်းမေႃ မၼ်းၵတ်ႉၶႅၼ်ႇၼႃႇၼႆလႄႈ ၶဝ်ႁၢမ်ႈၶီႈၵႄႉမၼ်းၼႃႇ၊ ဢၼ်ၸႃႉပဵၼ်လုၵ်ႈႁဵၼ်းသွၼ်ၸွမ်းၵၼ်ၼၼ်ႉ ၵႂႃႇသႂ်ႇၵႂၢမ်းပၼ်သြႃႇမၼ်းဝႃႈ ၵွပ်ႈပိူဝ်ႈသင်လႃႇ မၼ်းၵေႃႈသမ်ႉၵႆႉပိင်ႇၺႃႇ မၼ်းၵေႃႈသမ်ႉမေႃ မႄႈသြႃႇၼႆႉၵေႃႈ သမ်ႉဢီးလူမၼ်းၼၼ်ႉၼႃႇၼေႃႈ၊ ဢီးလူမၼ်းလုၵ်ႈဢႃႈ၊ မၼ်းၸႂ်ဢီးလူသင်ၼင်ႇၵဝ်ႇ။ ၵႆႉၵႆႉ ပေႃးမီးသင်ၵေႃႈ ၵႆႉၵႆႉၵႂႃႇပၼ်၊ မၼ်းၵေႃႈသမ်ႉၶၢၼ်ႉ ႁဵတ်းၵူႈသၢမ်သႅၼ်ပိူင်ဢႃႈ၊ ႁဵတ်းဝေႇယႃႇဝိၸႃႉပၼ်သြႃႇမၼ်းၼႆႉ။ သမ်ႉဝႃႈ တူၺ်းၼႆႉ တပႄးၸဝ်ႈႁဝ်းၼႆႉ မၼ်းပေႃးယူဝ်းဢႃႈ၊ သႂ်ႇႁၢႆႉလုၵ်ႈၼွင်ႉၼၼ်ႉၼႃႇ။ မိူဝ်ႈႁူဝ်လူႇပိုင်းမၼ်းတႄႉၵေႃႈ မၼ်းပဵၼ်သင်ၼႃႇ၊ ႁဵတ်းၵႂႃႇႁဵတ်းမႃးၵေႃႈ ပေႃးမၼ်းဝႃႈထိုင်ၸိူင်ႉၼၼ်မႃးၵေႃႈ မၼ်းၵေႃႈၶႂ်ႈထၢင်ႇၽိတ်းမႃးၼႃႇ။ လီ ပေႃးမၼ်းတေႁႅမ်ၼႆၵေႃႈသမ်ႉ မၼ်းပိင်ႇၺႃႇမၼ်းၵေႃႈသမ်ႉႁူႉ၊ ပိူၼ်ႈၵေႃႈသမ်ႉတေႁူႉဝႃႈ ၸိုဝ်ႈသဵင်မၼ်းတေလူႉ၊ မၼ်းႁႅမ်တပႄးမၼ်းၶိုၼ်း။ ၵွပ်ႈပိူဝ်ႈၶၢင်မႄးသႂ်ႇလႄႈသင် ၵွပ်ႈပိူဝ်ႈပိင်ႇၺႃႇတၢင်းႁူႉမၼ်းလႅတ်းသႅဝ်းပူၼ်ႉလႄႈ ၸိုဝ်ႈသဵင်ၼႂ်းတီႈမၼ်းပဵၼ်သြႃႇၼႆႉၵေႃႈ တေလူႉပႅတ်ႈလႄႈ မၼ်းၵေႃႈႁဵတ်းၵႅင်ႈႁွင်ႉ တေဢဝ်ၵရိယႃႇ ဢဝ်လွၵ်းလၢႆးလိင်ႉၼၼ်ႉ ႁွင်ႉမၼ်းဝႃႈ မိူဝ်ႈလဵဝ်ၼႆႉ မီးထႅင်ႈမဵဝ်းၼိုင်ႈဢႃႈ မိူဝ်ႈဢမ်ႇပႆႇၸူပ်းတိူဝ်ႉၼႆႉ မိူဝ်ႈလူဝ်ႇၵႂႃႇဢဝ်ၼိဝ်ႉၵူၼ်းမႃးၼႆႉ 1000 ဢႃႈ။ ပေႃးပဵၼ်ၼၼ်ၼႆႉ ပိင်ႇၺႃႇတၢင်းမွၼ်ႇမိူဝ်ႈႁဵၼ်းၼႆႉ ၸူပ်းဢႃႈ၊ မိူဝ်ႈတေလႆႈပွႆႉဢႃႈ။ မၼ်းၵေႃႈဢမ်ႇထွမ်ႇသီႇထွမ်ႇႁႃႈၼႃႇ၊ မၼ်းၵေႃႈဢဝ်သႅင်ဝႆႉၵေႃႈ ၵႂႃႇႁႃႁႅမ်ပိူၼ်ႈၼႃႇ။ ၼိဝ်ႉမိုဝ်းဢၼ်ဝႃႈၼႆႉ ပိူၼ်ႈဢမ်ႇၸႂ်ႈတေပၼ်ငၢႆႈငၢႆႈၼေႃႈ၊ ပေႃးဢမ်ႇႁႅမ်ပိူၼ်ႈ ဢမ်ႇၶႃႈပိူၼ်ႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးတေဢဝ်ၼိဝ်ႉမိုဝ်းမႃးၼႆတႄႉၵေႃႈ လူဝ်ႇႁႅမ်ပိူၼ်ႈၵွၼ်ႇၼႃႇ၊ ၶႃႈပိူၼ်ႈတၢႆ ၸင်ႇတေဢဝ်ၼိဝ်ႉမႃးႁွႆႈၶေႃးၼၼ်ႉ။ မိူဝ်ႈႁူဝ်လူႇတႄႉ ဢမ်ႇႁွႆႈၼင်ႇၵဝ်ႇ၊ ပေႃးဢဝ်မႃးၵေႃႈ ဢဝ်မႃးသွႆႈဝႆႉ၊ ပေႃးယဝ်ႉ ၼူၵ်ႉမႃးၵိၼ်ၼႆ ၵမ်းပေႃးယဝ်ႉ ၼဝ်ႈပႅတ်ႈၼႆ မၼ်းၵႃးႁဵင်ၼိုင်ႈဢႃႈ၊ မၼ်းပူၼ်ႉႁဵင်ၵွၼ်ႇ။ မၼ်းၸင်ႇတေဝူၼ်ႉဝႃႈ ပေႃးပဵၼ်ၸိူင်ႉၼၼ်ၼႆ ၵဝ်လူဝ်ႇဢဝ်သွႆႈႁွႆႈၶေႃးၶဝ်ဝႆႉဢႃႈ၊ မၼ်းဢမ်ႇႁၢႆဢႃႈ ပေႃးပဵၼ်ၼၼ်ၼႆ။ ႁဵတ်းၸိူင်ႉၼၼ်ၼၼ်ႉၼႃႇ ဢင်ႇၵုလိမၢၼ်းၼၼ်ႉ ဢႁိင်ႇသၵၼၼ်ႉၼႃႇ ဝၢႆးမႃးၸိုဝ်ႈႁွင်ႉ ဢႁိင်ႇသၵ။ ၼၼ်ႉၵေႃႈ ပိူၼ်ႈၺႃးသြႃႇၽိတ်းၼႃႇ။ သြႃႇသွၼ်ႁဵတ်းႁိုဝ်ၵေႃႈႁဵတ်းၼၼ်ၼႃႇ။ ၵတ်ႉၵႃႈၼႆႉ ပေႃးဢမ်ႇမႃးထူပ်းၺႃးၽြႃးပဵၼ်ၸဝ်ႈတႄႉၵေႃႈယဝ်ႉဢႃႈ။ ပေႃးမၼ်းႁႅမ်မႄႈမၼ်းယဝ်ႉၵေႃႈ မၼ်းတေတူၵ်းၼႃႈလၢႆးၵမ်းလဵဝ်။ မၼ်းတေဢမ်ႇလႆႈတြႃးထူးတြႃးမျၢတ်ႈၼၼ်ႉ တူၵ်းလူင်းၵႂႃႇတီႈမႁႃႇဝေႇၸီႇပုၼ်ႉၼႃႇ။ ၵႂႃႇပဵၼ်ၵေႃႉဢၼ်တေဝတတ်ႉ ဢၸႃႇတသၢတ်ႈၶဝ်ယူႇပုၼ်ႉၼႃႇ။ ၵူၺ်းၵႃႈ ပေႃးထိုင်မႃးၼိဝ်ႉၼိုင်ႈယဝ်ႉၼႆ မႄႈမၼ်းၵေႃႈ သမ်ႉမႆႈၸႂ် ပိူၼ်ႈတေမႃးယၢပ်ႇမၼ်းယဝ်ႉၼႃႇ။ ၶုၼ်ႁေႃၶမ်း ႁၢင်ႈႁႅၼ်းသိုၵ်းမႃးၼႆ တေမႃးယၢပ်ႇလိပ်းယဝ်ႉၼႃႇ၊ တေဢဝ်မၼ်းတၢႆယဝ်ႉၼႃႇ။ ပေႃးမႄႈမၼ်းလႆႈယိၼ်းၼႆ ၵႂႃႇမွၵ်ႇဢူႈမၼ်း ဢူႈၵေႃႈဢမ်ႇၵႂႃႇၼႃႇ။ ပေႃးဢမ်ႇၵႂႃႇၵေႃႈ ၵဝ်တေၵႂႃႇ။ ၵေႃႉမႄႈမၼ်းမႃးႁႃလုၵ်ႈမၼ်း မႃးႁႃမၼ်းဝႃႈ ၵႂႃႇလႄႈလုၵ်ႈ ယႃႇပေမႃးယူႇယဝ်ႉ ပိူၼ်ႈတေမႃးယၢပ်ႇမိူဝ်းၼႆၼႆႉ မၼ်းတေဢၢင်ႈဝႃႈၸိူင်ႉၼၼ်ဝႃႈ။ ၵေႃႈၼႆ ၽြႃးပဵၼ်ၸဝ်ႈႁဝ်း တၢင်ႇၼႆၸဝ်ႈမႃးၼႆႉ ထိုင်တီႈဢဝ်တႃသႅင်မၼ်းၸဝ်ႈ မုင်ႈတူၺ်းၼႂ်းသၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ တေလႆႈၶျွတ်ႈၽႂ်ဢေႃႈၼႆ ၸင်ႇတေ ဢင်ႇၵုလိမႃးၼၼ်ႉ ၸင်ႇတေၶုတ်းၽုတ်းပေႃႇၵိူတ်ႇၶိုၼ်ႈမႃး သိုဝ်ႈၼႃႈတၼ်းတႃၼၼ်ႉၼႃႇ။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မၼ်းၵေႃႈၸင်ႇတေၵႂႃႇ ပေႃးဝႃႈမၼ်းႁႅမ်မႄႈမၼ်းတႄႉယဝ်ႉဢႃႈ မၼ်းတေဢမ်ႇလႆႈတြႃးယဝ်ႉဢႃႈ။ ပေႃးပဵၼ်ၼၼ်ၵေႃႈ မႄႈမၼ်းတိုၵ်ႉမႃးၵေႃႈ ၽြႃးပဵၼ်ၸဝ်ႈၵႂႃႇႁႄႉသိုဝ်ႈၼႃႈမၼ်းဝႆႉၵေႃႈ ၸပ်းဢႃႈ ၵဝ်တေဢဝ်ၸဝ်ႈရႁၢၼ်းပႃးၼႆဢႃႈ။ ၵမ်းၼႆႉ မၼ်းၵေႃႈလိုပ်ႈ တႃႇတေဢဝ်ၼိဝ်ႉမိုဝ်း ၽြႃးပဵၼ်ၸဝ်ႈ။ ၵေႃႈဝႃႈ ၽြႃးပဵၼ်ၸဝ်ႈပဵၼ်မီးၽုင်းတၶူဝ်းလူးၼေႃႈ၊ မၼ်းၵေႃႈလိုပ်ႈ လိုပ်ႈ လိုပ်ႈ တၢင်းဝႆးမၼ်းၼႆႉ ဢမ်ႇငၢႆႈငၢႆႈၼႃႇ ဢင်ႇၵုလိမၢၼ်းၼႆႉ။ 1 ယူတ်ႇၸၼႃႇၼႆႉ ၵမ်းၵႆႉဝႃႈ မၼ်းလႅၼ်ႈၼႆႉ ဝႆးဢမ်ႇဝႆးၵေႃႈ ယင်းၶႂ်ႈဝႆးလိူဝ်မႃႉၵွၼ်ႇၼေႃႈ၊ မီးႁႅင်းဢဝ်ၼႃႇ။ ၵမ်းၼႆႉ ႁိူဝ်ႉလူး ၵမ်းၼႆႉ ၵိုတ်းလႄႈ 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 သမ်ႉတေၵႂႃႇတိၵ်းတိၵ်းႁဵတ်းသင်လႃႇ လႅၼ်ႈပေႃးဢမ်ႇတၼ်းၼႃႇ။ ဝႃႈတီႈၽြႃးပဵၼ်ၸဝ်ႈ ၵဝ်ၼႆႉၵိုတ်းယဝ်ႉ မိူဝ်ႈဢမ်ႇပႆႇၵိုတ်းတိူဝ်ႉ ႁဵတ်းသင်ပဵၼ်မုၼ်ၸဝ်ႈ မၼ်းၵေႃႈဢမ်ႇပႆႇႁူႉဝႃႈပဵၼ်ၽြႃးတႄႉတႄႉၸဝ်ႈ ႁဵတ်းသင်မႃးလၢတ်ႈၵမ်းပႅတ်ႉၵမ်းလႅၼ်ၼေႃႈ။ မဵဝ်းမုၼ်ၸဝ်ႈၶဝ်ႈမႃးၼႂ်းသႃႇသၼႃႇ ပဵၼ်ၽြႃးဢၼ်ဝႃႈၼၼ်ႉ ပိူၼ်ႈပႅတ်ႉလူးၼႆ။ ဢၼ်ၼႆႉ ၸဝ်ႈမႃးပႅတ်ႉၼႆႉ ၸဝ်ႈဢမ်ႇၸႂ်ႈၽြႃး ၸဝ်ႈဢမ်ႇၸႂ်ႈၽြႃးယဝ်ႉဝႃႈ ၸဝ်ႈဢမ်ႇၸႂ်ႈပဵၼ်ၽိၵ်ႉၶုယဝ်ႉၼႆဝႃႈ ၸဝ်ႈဢမ်ႇၸႂ်ႈပဵၼ်မုၼ်ၸဝ်ႈၵႃႈၼႆဝႃႈ ၵဝ်ဢမ်ႇပႅတ်ႉၼႆဝႃႈ။ ဢၼ်ၵဝ်ၵိုတ်းၼႆႉ ၵဝ်ၵိုတ်းၸၢၵ်ႇၵိလေႇသႃႇ တင်းမူတ်းတင်းသဵင်ႈယဝ်ႉၼႆ ၵိုတ်းၸၢၵ်ႇ လေႃးၽ တေႃးသ မေႃးႁ မႃႇၼ တိတ်ႉထိၼႆႉ ၵဝ်ၵိုတ်းပႅတ်ႈယဝ်ႉဝႃႈ။ ဢၼ်ၼႆႉ ၵဝ်ၵိုတ်းယဝ်ႉ ၵဝ်ဝႃႈၼႆ။ ဢၼ်မိူဝ်းဢမ်ႇၵိုတ်းၼႆႉ မိူဝ်းယင်းတိုၵ်ႉလႅၼ်ႈႁႃယူႇၼႂ်း လေႃးၽ တေႃးသ မေႃးႁ မႃႇၼ တိတ်ႉထိ ယင်းတိုၵ်ႉဢဝ်ပိူၼ်ႈၵေႃႉၼၼ်ႉၵေႃႉၼႃႈတၢႆယူႇ ၵွပ်ႈပိူဝ်ႈ လေႃးၽ ၶႂ်ႈလႆႈတၼ်ႇႁႃႇ ၵူႈသၢမ်သႅၼ်ပိူင် ယင်းတိုၵ်ႉမီးယူႇၼႆ ၵွပ်ႈပိူဝ်ႈၼၼ်ၼႆ ၵဝ်ဝႃႈမိူဝ်းၼႆႉ ဢမ်ႇၵိုတ်းဢိူဝ်ႈ။ ပေႃးပဵၼ်ၼၼ်ၵေႃႈ မၼ်းႁူႉတူဝ်ၵမ်းလဵဝ် ဢလူဝ်း ဢၼ်ၵဝ်လၢတ်ႈတေႃႇမိူဝ်ႈလဵဝ်ၼႆႉ ဢၼ်ပိူၼ်ႈဝႃႈ ၽြႃးပဵၼ်ၸဝ်ႈၵေႃးတမၼႆႉ ပဵၼ်သူၼႆႉယဝ်ႉၼႆ။ မၼ်းၵေႃႈယွမ်းတူဝ်မၼ်းၼႆႉ ၽြႃးပဵၼ်ၸဝ်ႈႁေႃးတြႃးပၼ်မၼ်းၼႆႉ တူၵ်းပဵၼ်သေႃးတႃႇပၼ်ႇၵႂႃႇ တီႈၼၼ်ႈၵမ်းလဵဝ်။ ယွၼ်းၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ ႁွင်ႉဢဝ်မႃး ဢေးႁိ ၽိၵ်ႉၶု ၼႆၵေႃႈ ယဵၼ်းပဵၼ်မိူၼ်ၼင်ႇၸဝ်ႈမထေႇ 60 ဝႃႇ ၼူတ်ႇတီႈမၼ်းမီးၵေႃႈႁၢႆၵႂႃႇ ၶူၼ်ႁူဝ်တီႈမၼ်းမီးၵေႃႈႁၢႆၵႂႃႇ ၼူတ်ႇတီႈမၼ်းမီးၵေႃႈႁၢႆၵႂႃႇ ၸိူင်ႉၼၼ်ၼႃႇ။ ၵမ်းၼႆႉၵေႃႈ ၽြႃးပဵၼ်ၸဝ်ႈဢွၼ်မၼ်း ဢဝ်မၼ်းၵႂႃႇၼႂ်းၵျွင်းၸေႇတဝုၼ်ႇ။ ၵမ်းၼႆႉ ၶုၼ်ႁေႃၶမ်း ဢႃႇသႃႇတႃႇ ၶုၼ်ႁေႃၶမ်း ပသဵၼ်ႇတိ ၵုသမၵ်ႉၼႆႉ ဢဝ်ပႃးၸုမ်းသိုၵ်းႁၢၼ်မၼ်းၼႆႉ တႃႇတေၵႂႃႇႁႃယၢပ်ႇ ဢင်ႇၵုလိမၢၼ်းၼၼ်ႉ မႃးဝႆႈသႃၽြႃးပဵၼ်ၸဝ်ႈဢွၼ်တၢင်း။ လႄႈၵေႃႈ ပိူဝ်ႈမၼ်းၸဝ်ႈၼႆႉ ယုမ်ႇၽြႃးပဵၼ်ၸဝ်ႈ ပေႃးမႃးဝႆႈယဝ်ႉ တၵႃႇႁဝ်းတေၵႂႃႇလႂ်ၼႃႇၼႆ ၶႃႈႁဝ်းတေမိူဝ်းယၢပ်ႇ ဢၼ်ဝႃႈ ၸူၼ်ဢၼ်မၼ်းမေႃဢဝ်ၼိဝ်ႉမိုဝ်းပိူၼ်ႈၼၼ်ႉၼႃႇ ဢင်ႇၵုလိမၢၼ်းၼၼ်ႉ ဝႃႈၼၼ်ၼႃႇ ဢင်ႇၵုလိမၢၼ်းၼၼ်ႉၼေႃႈ။ ဢေႃႈ ႁဵတ်းၼၼ်ၼႃႇၼႆႉ သင်ဝႃႈ ပေႃးမႃးဝူၼ်ႇၼႂ်းသႃႇသၼႃႇလူး မၼ်းႁဵတ်းႁၢႆႉဢဝ်လူး ၸဝ်ႈၶုၼ်ႁဝ်းတေဝႃႈႁိုဝ် ဢႃႈ ၶႅၼ်းလီၵႃႈၼႆ။ ပေႃးပဵၼ်ၼၼ်မႃးတႄႉ ႁဝ်းဢမ်ႇႁဵတ်းသင်ဢႃႈ ႁဝ်းဢမ်ႇပၼ်ဢပျၢတ်ႈမၼ်းသင်ဢႃႈ ၶႅၼ်းလီ ၶႅၼ်းၸူမ်းဢႃႈၼႆဝႃႈ။ ပေႃးမၼ်းပဵၼ်လႆႈတႄႉၼႆၵေႃႈ ၶႅၼ်းႁႃတီႈဝႃႈဢမ်ႇမီးဢႃႈ ၽႂ်ၵေႃႈၵူဝ် တိုၼ်းဝႃႈၼိုင်ႈမိူင်းၼႃႇ ၶုၼ်ႁေႃၶမ်းယင်းၵူဝ်ၼႃႇ မၼ်းငၢႆႈငၢႆႈၼေႃႈ ၼႆၼႃႇ မီးဝႆႉတီႈၼႆႈၼႃႇၼႆၼႃႇ ပေႃးၶဝ်လႆႈႁၼ် ပေႃးတူၵ်းၸႂ်ဝႃႈ ပဵၼ်ၼၼ်မႃးၼႆၵေႃႈ မၼ်းၵေႃႈၵျၢင်ႉတြႃး ဢမ်ႇႁိုင်ၼၢၼ်းမႃး ပဵၼ်ရႁၼ်းတႃႇၼၼ်ႉၵေႃႈ ၵွပ်ႈပိူဝ်ႈၵႂႃႇထူပ်းၺႃးသႅၼ်လီဢၼ်ၼၼ်ႉ ႁူဝ်လူင်ငဝ်ႈပိုင်းမၼ်းတႄႉ မၼ်းၺႃးသၢမ်လီ ပေႃးမႃးထူပ်းၽြႃးပဵၼ်ၸဝ်ႈၵေႃႈ ၺႃးသႅၼ်လီယဝ်ႉၼႃႇ ယင်းၸၢင်ႈပဵၼ်ရႁၼ်းတႃႇ။ လိူဝ်ဢၼ်ၼႆႉဝႃႈ သြႃႇဢၼ်ဝႃႈၼႆႉၵေႃႈ မီးဢၼ်မီးလီမီးႁၢႆႉၼင်ႇၵဝ်ႇ။ ၵမ်းၼႆႉ ႁူမ်ႈၽူၺ်းသႃႇသၼႃႇဢၼ်ဝႃႈၼၼ်ႉ မၼ်းမီးတႄႇၵတ်းယဵၼ်ၵူၺ်းၼႃႇ သႃႇသၼႃႇဢၼ်ဝႃႈၼၼ်ႉ။ ၵူၺ်းၵႃႈ ၼႂ်းၵၢၼ်သႃႇသၼႃႇၼႆႉ သမ်ႉမီးသွင်ပိူင်ၼႃႇ ၵၢၼ်ပရိယတ်ႉလႄႈ ၵၢၼ်ပတိပတ်ႉ ၵၢၼ်ၶၼ်ႇထထုရလႄႈ ဝိပသ်သၼႃႇထုရ ၼႆႉၵေႃႈၵတ်းယဵၼ်။ ပေႃးၽႂ်လႆႈသွၼ်လႆႈႁူႉ ၼမ်ႉထမ်းၵႂၢမ်းသွၼ် ၶဝ်ႈဢူၵ်းၶဝ်ႈၸႂ်ၼႆႉၵေႃႈ ၵတ်းယဵၼ်ၼင်ႇၵဝ်ႇ။ ပေႃးယူႇၸွမ်းသိၼ်ၸွမ်းထမ်းၼႆႉၵေႃႈ ပေႃးဢမ်ႇယူႇၸွမ်းသိၼ်ၸွမ်းထမ်းၼႆႉၵေႃႈ မၼ်းၵတ်းယဵၼ်ၼႃႇ။ မုၼ်ၸဝ်ႈၶၼ်ႁၢႆႉလႄႈ ၵူၼ်းႁိူၼ်းၵွၼ်ႇၼႃႇ။ ပေႃးဢမ်ႇယူႇၸွမ်းသိၼ်ၸွမ်းထမ်းၼႆႉ ႁဵတ်းၵႂႃႇၵႃႈဝႃႈၵႃႈပဵၼ် ၶီႈပႅတ်ႉၶီႈလႅၼ် ၸိူဝ်းၼႆႉၵေႃႈဢမ်ႇလီဢႃႈ။ ပႃႇၼႃႇတိပႃႇတႃႇ ၸိူဝ်းၼႆႉၵေႃႈၽိတ်း၊ ဢတိၼ်ႇၼႃႇတႃႇၼႃႇၼႆႉၵေႃႈၽိတ်း။ မၼ်းၸင်ႇဝႃႈ မုၼ်ၸဝ်ႈမိူဝ်ႈလဵဝ် မၼ်းမီးၼမ်ၼႃႇ၊ ငိုၼ်းပိူၼ်ႈမႃးလူႇမႃးတၢၼ်းၼႆ ၸိူဝ်းၼႆႉၵေႃႈ လၵ်ႉဢဝ်သႂ်ႇဢဝ် မွၵ်ႇၼႄ ၸိူဝ်းၼႆႉၵေႃႈမီးလူး။ ပေႃးပဵၼ်မုၼ်ၸဝ်ႈၸိူဝ်းၼၼ်ႉၵေႃႈ ဢမ်ႇလီၼင်ႇၵဝ်ႇ။ သမ်ႉၽိတ်းသိၼ် ၵႃႇမေႇသုမိတ်ႉသႃႇၸႃႇရႃႇ ၽိတ်းၵႃႇမေႇသုမိတ်ႉသႃႇၸႃႇရႃႇ ၸိူဝ်းၼႆႉၵေႃႈၼမ်လူး။ မုသႃႇဝႃႇတ ၶီႈပႅတ်ႉၶီႈလႅၼ်ၼႆႉၵေႃႈ ၼမ်ၼင်ႇၵဝ်ႇ။ သုရႃႇ မေႇရယ မၸ်ႉၸပမႃႉၼႆႉၵေႃႈ ဢမ်ႇပေႃးၶႂ်ႈလွတ်ႈ ၸိူင်ႉၼႆၵေႃႈ ပေႃးပဵၼ်ၸိူင်ႉၼႆၵေႃႈ ဢမ်ႇၵတ်းယဵၼ်ၼင်ႇၵဝ်ႇၼေႃႈ။ ပေႃးမီးသိၼ်မီးထမ်း ၸင်ႇလႆႈၵတ်းယဵၼ်ၼႃႇ၊ ပေႃးယူႇၼႂ်းသိၼ်ၼႂ်းထမ်းလႆႈၼႆ ၸင်ႇလႆႈၵတ်းယဵၼ်၊ ႁူမ်ႈၽွႆးသႃႇသၼႃႇ ၸင်ႇလႆႈၵတ်းယဵၼ်။ ပေႃးၵႂႃႇယူႇဢွင်ႈတီႈဢၼ်မၼ်းဢမ်ႇမီးသိၼ်မီးထမ်း လီလူလီတူၺ်း မေႃဝႆႉဢိၼ်ႇတရေႇ ဢမ်ႇႁဵတ်းၸွမ်းၵၢၼ်သႃႇသၼႃႇ ၵၢၼ်ပရိယတ်ႉပတိပတ်ႉၼၼ်ႉၵေႃႈ ဢမ်ႇႁဵတ်း ဢမ်ႇၸၢင်ႈ ဢမ်ႇတိုၵ်း ဢမ်ႇၵမ် ၼႆတႄႉၵေႃႈ မၼ်းၵေႃႈဢမ်ႇၵတ်းယဵၼ်လႆႈၼင်ႇၵဝ်ႇ။ ၼၼ်ႉပိူၼ်ႈဢမ်ႇႁွင်ႉသႃႇသၼႃႇဢေႃႈ။ ပိူၼ်ႈႁွင်ႉဝႃႈၸိူင်ႉႁိုဝ်ၼႆ ပေႃးၵိၼ်ယူႇၵျွင်း ၵိၼ်ၸၢင်ႈပႂ်ႉၵျွင်းဝႃႈ၊ ယူႇထၢတ်ႈ ၵိၼ်ၸၢင်ႈပႂ်ႉထၢတ်ႈဝႃႈ၊ ယူႇပႃႇႁဵဝ်ႈ ၵိၼ်ၸၢင်ႈပႂ်ႉပႃႇႁဵဝ်ႈဝႃႈ၊ ယူႇထိူၼ်ႇ ၵိၼ်ၸၢင်ႈပႂ်ႉထိူၼ်ႇၵူၺ်းဝႃႈ။ ပိူၼ်ႈဢမ်ႇႁွင်ႉဝုၼ်ၸဝ်ႈဝႃႈၼၼ်ႉ၊ ပိူၼ်ႈႁွင်ႉၵူၼ်းၵိၼ်ၸၢင်ႈဝႃႈ။ ၵွပ်ႈပိူဝ်ႈၼၼ် ၼႂ်းၽွႆးသႃႇသၼႃႇပုတ်ႉထ ၵမ်းၽြႃးပဵၼ်ၸဝ်ႈၼႆႉၼႆၵေႃႈ ႁဝ်းၵေႃႈသမ်ႉလူဝ်ႇဢဝ်ၺၢၼ်ႇပိင်ႇၺႃႇႁဝ်း မေႃလိူၵ်ႈယူႇ မေႃလိူၵ်ႈႁူမ်ႈၼင်ႇၵဝ်ႇ။ လႃႈလီႈႁူမ်ႈၵႂႃႇၵေႃႈသမ်ႉ ဢမ်ႇသင်ႇထုၵ်ႇၵေႃႈ ဢွၼ်ႁဝ်းၽိတ်းၸွမ်းၼင်ႇၵဝ်ႇ။ မိူဝ်ႈၵူႈပွၵ်ႈၼႆႉ မၼ်းမီးဝႆႉၸိူင်ႉ မၼ်းမီးပူႇၵႄႇၵေႃႉၼိုင်ႈဝႃႈ၊ ယဝ်ႉၵေႃႈသမ်ႉမီးဝုၼ်ၸဝ်ႈပႃးၼိုင်ႈဝႃႈ။ ၼႃႇ ဝုၼ်ၸဝ်ႈပႃးၼႆႉၵေႃႈ ဝႃႇယႂ်ႇဢႃႈ။ ပေႃးၼိုင်ႈပၢတ်ႈၼိုင်ႈပၢတ်ႈၼႆႉ မၼ်းသမ်ႉပဵၼ်ၵူၼ်းလဵင်ႉၵႆႇဝႆႉလႄႈ ၵွပ်ႈပိူဝ်ႈၵႆႇမၼ်းလဵင်ႉၼႆႉ မၼ်းၵႂႃႇတၢင်းလႂ် ဢမ်ႇဢဝ်ၵႂႃႇၶၢႆဝႃႈ။ ပေႃးဝႃႈၼိုင်ႈပၢတ်ႈၼိုင်ႈပၢတ်ႈၼႆႉ မၼ်းႁႅမ်ၵႆႇၵေႃႈ ဢဝ်မႃးၵၢပ်ႈမႃးလူႇပၼ်ဝုၼ်ၸဝ်ႈၼၼ်ႉ ၵူႈပၢတ်ႈဝႃႈ။ ပေႃးဝၼ်းသိၼ်ဝၼ်းသိၼ်မႃး ႁႂ်ႈဝုၼ်ၸဝ်ႈၼႆႉ လႆႈၵိၼ်လီလီဝႃႈ။ မၼ်းၵေႃႈသမ်ႉလႆႈႁဵတ်းၵုသူဝ်ႇဝႃႈ၊ မၼ်းၵေႃႈယိူင်းဢၢၼ်းထိုင်ဝုၼ်ၸဝ်ႈ လႆႈမႃးႁဵတ်းပၼ်ဝႃႈ။ မၼ်းဢမ်ႇၸႂ်ႈဝၼ်းသွင်ဝၼ်းၼေႃႈ ဢၢၼ်ႇႁူဝ်လိူၼ်ႁူဝ်ပီမႃးတႄႉၵေႃႈ ၼမ်ဢေႃႈ။ ၵႆႇၼႆႉ တေတၢႆလၢႆတူဝ်တႄႉၵေႃႈ ဢမ်ႇႁူႉ။ တႄႉၼႆႉ ဝုၼ်ၸဝ်ႈၼၼ်ႉၵေႃႈ ၵၢၼ်ပရိယတ်ႉၵေႃႈဢမ်ႇသွၼ် ၵၢၼ်ပတိပတ်ႉၵေႃႈဢမ်ႇႁဵၼ်းဝႃႈ၊ ၵၢၼ်ပတိပတ်ႉၵေႃႈဢမ်ႇၸၢင်ႈဝႃႈ။ တႄႉၼႆႉ ထိုင်မိူဝ်ႈတၢႆမႃးၼႆႉ ၵႂႃႇတူၵ်းၼႃးလၢႆးဝႃႈ။ တႄႉၼႆႉ တႃႇၵၢၼ်မၼ်းယၢမ်ႈလူႇယၢမ်ႈတၢၼ်းၼၼ်ႉသေသေၵေႃႈ တၢႆမႃးသမ်ႉၵႂႃႇတူၵ်းၼႃးလၢႆးၼင်ႇၵဝ်ႇဝႃႈၼၼ်။ မၼ်းၵေႃႈဝႃႈ ႁဵတ်းသင်လႃႇၼႆ မိူဝ်ႈၵဝ်ယူႇၼႂ်းမိူင်းၵူၼ်းၼႆႉ ၵဝ်လႆႈလူႇလႆႈတၢၼ်းယူႇၵူႈသိၼ်ၼႆႉ လူႇပၼ်ဝုၼ်ၸဝ်ႈၶဝ်ၼႆႉ ပိူၼ်ႈဝႃႈ ပေႃးလူႇဝုၼ်ၸဝ်ႈၼႆႉ လႆႈၵုသူဝ်ႇဝႃႈ။ ႁဵတ်းၼႆၼႆႉ ႁဵတ်းသင်လႃႇၼႆ ႁဵတ်းသင်ၵဝ်မႃးတူၵ်းၼႃးလၢႆးၼႆႉ မၼ်းၵေႃႈႁွင်ႉႁႃဝႃႈၵမ်းၼႆႉ။ ပေႃးမၼ်းဝႃႈမႃးၸိူင်ႉၼၼ် ဢၼ်ၸႃႉပဵၼ်ၽီၵႆႇ ဢၼ်မၼ်းယၢမ်ႈႁၼ်ဝႆႉၼႆႉ မႃးတိုတ်ႉမၼ်းဝႃႈ။ ပေႃးမၼ်းဝူၼ်ႉလွင်ႈတၢင်းၵုသူဝ်ႇ မၼ်းသမ်ႉတေၶႂ်ႈၶိုၼ်ႈၵၼ်ၼေႃႈဝႃႈ၊ မၼ်းတေၶႂ်ႈပူၼ်ႉ မၼ်းၶႂ်ႈဢွၵ်ႇမေႃႈမၼ်းယဝ်ႉၵႃႈ။ ၵမ်းၼႆႉ ဢၵုသူဝ်ႇ တီႈမၼ်းလႆႈႁႅမ်ၵႆႇဝႆႉၼၼ်ႉၼႆႉ သမ်ႉမႃးတိုတ်ႉၶႃမၼ်းဝႃႈၼၼ်။ ၵွပ်ႈပိူဝ်ႈမိူဝ်းႁႅမ်ၵဝ်ၼႆႉဢႃႈ ၵွပ်ႈပိူဝ်ႈဝႃႈမိူဝ်းႁဵတ်းၵုသူဝ်ႇၼႆႉ ၵဝ်ပေႃးလႆႈတၢႆယွၼ်ႉမိူဝ်းၼႆဝႃႈ။ ၵမ်းၼႆႉ မၼ်းၵေႃႈ ဢလူဝ်ႇ ႁဵတ်းၸိူင်ႉၼႆတႄႉ ဝုၼ်ၸဝ်ႈၼႆႉ သမ်ႉမီးတီႈလႂ်ၼႆ ၶဝ်တေႁွင်ႉႁႃမၼ်းမႃးၸွႆႈၵွၼ်ႇ။ မၼ်းၵေႃႈႁွင်ႉဝႃႈ ၸဝ်ႈ ၸဝ်ႈ မီးတီႈလႂ်လႃႇ ဝုၼ်ၸဝ်ႈၼႆ။ ႁဵတ်းသင်တၵႃႇၼႆဝႃႈ ႁဵတ်းသင်လႃႇ ၸဝ်ႈႁဝ်းၵႂႃႇယူႇတီႈလႂ်ၼႆၼႆ ႁဵတ်းဢမ်ႇမႃးၸွႆႈႁဝ်းလႃႇၼႆ ႁဵတ်းလူႇမိူဝ်းၵူႈ ႁဵတ်းလူႇၸဝ်ႈႁဝ်းၵူႈသိၼ်ၵူႈသိၼ်ၼႆ။ ယွၼ်ႉပိူဝ်ႈတၵႃႇၼၼ်ႉၼႃႇ လူႇႁဝ်းၼႆႉ ႁဝ်းပေႃးတူၵ်းၼႃးလၢႆးမိူၼ်ၵၼ်ၼၼ်ႉၼႆ ၵဝ်သမ်ႉတူၵ်းတႅမ်ႇၼႂ်းမိူဝ်းထႅင်ႈၵွၼ်ႇၼၼ်ႉၼႆ ၼႆဝႃႈ။ ပေႃးမိူဝ်းဢမ်ႇလူႇၵဝ် ၵဝ်တေဢမ်ႇတူၵ်းၼႃးလၢႆးၼႆဝႃႈ။ ယွၼ်ႉပိူဝ်ႈမိူဝ်းလူႇၵဝ်ၼႆႉ ၵဝ်ၵေႃႈတူၵ်းၼႃးလၢႆး။ ၵွပ်ႈပိူဝ်ႈဝုၼ်ၸဝ်ႈၵေႃႈ သမ်ႉဢမ်ႇႁဵတ်းၼၼ်ႉၼႃႇၼေႃႈ ၵၢၼ်တြႃး ဢမ်ႇဢဝ်သိၼ်ဢဝ်ထမ်းၼၼ်ႉၼႃႇ။ ဢၼ်ၼႆႉၵေႃႈ မေႃမီးမႃးၼႆဝႃႈ။ ဢၼ်ၼႆႉၵေႃႈ သမ်ႉတၢင်ႇပဵၼ်ၵႂႃႇၼၼ်ႉၼႃႇ။ ၸင်ႇဝႃႈ ႁူမ်ႈၽွႆးသႃႇသၼႃႇ ပုတ်ႉထၵမ်ႇၽြႃးပဵၼ်ၸဝ်ႈၼၼ်ႉ ပေႃးဢမ်ႇမေႃတူၺ်းၼႆ မီးႁူဢမ်ႇမေႃထွမ်ႇ မီးတႃဢမ်ႇမေႃတူၺ်းၸိူင်ႉၼႆ ၼႆၵေႃႈ မၼ်းၵေႃႈဢမ်ႇႁဵတ်းႁႂ်ႈၵတ်းယဵၼ်ၼင်ႇၵဝ်ႇ ႁဵတ်းႁႂ်ႈႁဝ်းတုၵ်ႉၶၼင်ႇၵဝ်ႇဢႃႈၼႃႇ။ တၢင်ႇတီႈတေပဵၼ်ၵုသူဝ်ႇ ပဵၼ်ဢၵုသူဝ်ႇ။ တၢင်ႇတီႈၶိုၼ်ႈမိူင်းသဝၼ် ၸၼ်ႉၾႃႉ မိူင်းၽီၼႆႉ ႁႂ်ႈတူၵ်းၼႃးလၢႆးၼၼ်ႉၼႃႇ။ ပေႃးဢမ်ႇလိူၵ်ႈတီႈလိူၵ်ႈတၢင်း မၼ်းမိူၼ်ၸိူဝ်ႉၽၼ်း မၼ်းၵေႃႈပေႃးဢမ်ႇလီယဝ်ႉဢႃႈ ၸိူဝ်ႉၽၼ်းသီႇလိင်ႇၵေႃႈ ဢသၢၵ်ႈပိူၼ်ႈၼၼ်ႉၼႃႇၼေႃႈ။ သမ်ႉၵႂႃႇၺႃးၼႃးတီႈဢမ်ႇလီၼႆၵေႃႈ မၼ်းၵေႃႈတေၵႂႃႇဝၢၼ်ႇဢွၵ်ႇလႃႈ မၼ်းတိုၵ်ႉမႃးဢွၵ်ႇလၢႆလၢႆယဝ်ႉ။ ၵွပ်ႈပိူဝ်ႈၼၼ် ၼႆ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼၼ်ႉ ပိူင်လူင်မၼ်းတႄႉၼႆၵေႃႈ ထမ်းမီးၼႆၵေႃႈ ႁဝ်းပေႃးႁၼ်ၼၼ်ႉၼႃႇ။ ဢၼ်ႁဝ်းဝႃႈမႃးတင်းသဵင်ႈၵေႃႈ မၼ်းပေႃးသူမ်ၶူၼ်းယဝ်ႉ။ တီႈဢၼ်ႁဝ်းဝႃႈလွင်ႈႁိူၼ်းႁႃႈလင်ၼၼ်ႉၵေႃႈ မၼ်းၵေႃႈၶႅမ်ႉၼႃႇၼၼ်ႉ။ မၼ်းပဵၼ်ၶၼ်ႇထႃႇႁႃႈပိူင်ၼၼ်ႉၵမ်းလဵဝ်ဢႃႈ။ ၶၼ်ႇထႃႇၵဝ်ႇလႄႈသင် ၶၼ်ႇထႃႇမႂ်ႇလႄႈသင် ဢဝ်ယႃႇပေသေလၢႆဢႃႈ ၶႂ်ႈၵိူတ်ႇၶႂ်ႈတၢႆ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်ၼႃႇ။ ဢၼ်ၵဝ်ႇၵေႃႈ မၼ်းပေႃးဢမ်ႇလီယဝ်ႉဢႃႈ ၸူႉၼႄ ႁတ်းၸူႉၼႄ ယႃႇပေႁၵ်ႉတူဝ်ၵူဝ်တၢႆ။ ဢၼ်မႂ်ႇၼႆႉၵေႃႈ ယႃႇပေသေလၢႆဢႃႈ မၼ်းၵတ်းယဵၼ်လႆႈတႄႉ။ ႁၢႆႉၵႂႃႇႁိူၼ်းလင်လႂ်ၵေႃႈ မၼ်းတိုၵ်ႉတေတုၵ်ႉၶမၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ႁဝ်းဢဝ်ၶဝ်ႈဢူၵ်းၶဝ်ႈၸႂ် ထမ်းမီးၼႆႉၵေႃႈ ႁဝ်းပေႃးႁၼ် ႁၼ်တုၵ်ႉၶ။ ထမ်းၸႂ်ၼႆႉၵေႃႈ ႁဝ်းႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ။ ထမ်းမီးႁၼ်ၼႆႉၵေႃႈ ႁၼ်ၸဵပ်း၊ ထမ်းၸႂ်ႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ႁၢမ်းၸႂ်ၼႆႉ ႁဝ်းပေႃးႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် မၼ်းၵေႃႈ ၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။